ပေႃးထိုင်မႃးဝၼ်းထူၼ်ႈပႅတ်ႇ ပီပုတ်ႉထသႃႇသၼႃႇ ႁိူဝ်ႈႁိူင်းပိူင်းသႂ်မႃး ဝႃႈလႆႈယူႇ 2569 ဝႃႇ။ ပီတႆး 2120 ၼီႈ၊ ပီၵေႃးၸႃႇ 1387 ၶု။ လိူၼ်သီႇတႆးလွင်ႈမႃး ဝႃႈလႆႈယူႇ 6 ၶမ်ႈ။ ပီၶရိတ်ႉ ဝၼ်းထီႉ 8 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ တီႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း။ ၼႆႉၵေႃႈပဵၼ်ၶၢဝ်းယၢမ်း ပၢႆးၶိုၼ်ႈ 8 မူင်း တေႃႇထိုင် 10 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ႁဝ်းတေလႆႈဢွၼ်ၵၼ် သိုပ်ႇယၢင်ႈၶၢဝ်းတၢင်း ၶဝ်ႈသူႇၼိပ်ႉပၢၼ်ႇ တီႈၼိူဝ် ထမ်ႇမယုင်ႇ ႁူင်းထမ်း တီႈဢၼ်ႁဝ်းလႆႈထွမ်ႇငိၼ်းထမ်း တီႈဢၼ်ႁဝ်းလႆႈၵျၢင်ႉတိုဝ်းၵမ်ထမ်း တီႈဢၼ်ႁဝ်းလႆႈမႃးႁဵတ်းထမ်းၼၼ်ႉၼႃႇ ပွင်ႇဝႃႈ ႁဝ်းလႆႈထွမ်ႇငိၼ်းတြႃး တြႃးလႄႈထမ်း ထမ်းလႄႈတြႃး ပဵၼ်ဢၼ်လဵဝ်ၵၼ် လႄႈလႆႈမႃးတိုဝ်းၵမ်တြႃးၼႃႇ တြႃးလႄႈထမ်း ထမ်းတြႃး ပဵၼ်ဢၼ်လဵဝ်ၵၼ်။ တီႈလႆႈမႃးဢႃႇထုၵ်ႈတြႃးၼၼ်ႉၼႆႉၵေႃႈ တြႃးလႄႈထမ်း ထမ်းလႄႈတြႃး ပဵၼ်ဢၼ်လဵဝ်ၵၼ်။ တြႃးလႄႈထမ်းၼၼ်ႉ သမ်ႉပဵၼ်သင်ၼႆ ပဵၼ်ဢၼတ်ႉတ။ တြႃး ဢၼ်ပိူၼ်ႈၵႆႉဝႃႈ ႁေႃးတြႃးဝႃႈ ၵျၢင်ႉတိုဝ်းၵမ်တြႃးဝႃႈ ၶဝ်ႈတြႃးဝႃႈ ၸိူင်ႉၼႆ။ တြႃး ဢၼ်ဝႃႈၼၼ်ႉ ပွင်ႇဝႃႈ ဢၼတ်ႉတ။ သပ်ႉပေႇ ထမ်ႇမႃႇ ဢၼတ်ႉတႃႇ၊ ထမ်းတင်းသဵင်ႈၼႆႉ ပဵၼ်ဢၼတ်ႉတ။ ဢၽိထမ်ႇမႃႇ 42,000၊ သုတ်ႉတၼ်ႇ 21,000၊ ဝိၼယ 21,000၊ ဢုပ်ႇႁူဝ် မူတ်းမူတ်းသဵင်ႈသဵင်ႈၼႆႉ ထမ်းတင်းသဵင်ႈၼႆႉ မီးယူႇ 84,000။ တႄႉဝႃႈ ၼႂ်း 84,000 ၼႆႉ ပဵၼ်ဢၼတ်ႉတ။ ၼႆႉ ႁဝ်းၵႆႉလႆႈႁေႃး ၵႆႉလႆႈငိၼ်း ၵႆႉလႆႈထွမ်ႇ ၵႆႉလႆႈလူတူၺ်း ႁႂ်ႈႁဝ်းပေႃးပွင်ႇဝႃႈ တြႃးၼႆႉ မၼ်းယဝ်ႉတီႈဢၼတ်ႉတ။ ပေႃးႁဝ်းပႆႇလႆႈထွမ်ႇငိၼ်းဢၼတ်ႉတၼႆႉ ပွင်ႇဝႃႈ ႁဝ်းၵေႃႈပႆႇထူပ်းတြႃးတိူဝ်ႉ ပႆႇလႆႈထွမ်ႇတြႃးတိူဝ်ႉ။ လႄႈၵေႃႈ ပိူဝ်ႈၶေႃႈသင်ႇၵႂၢမ်းသွၼ် ၶွင်ၽြႃးပဵၼ်ၸဝ်ႈႁဝ်းၼႆႉ ပဵၼ်ဢၼတ်ႉတဝႃႇတ။ ထမ်းတြႃးၼၼ်ႉၼႆႉၵေႃႈ ၵူႈၸိူဝ်ႉၵူႈလွင်ႈၼၼ်ႉ ၶႂ်ႈဝႃႈလူၺ်ႈလွင်ႈဢၼတ်ႉတ။ မိူၼ်ၼင်ႇ ဢရိယႃႇၶဝ်ၸဝ်ႈ ရႁၼ်းတႃႇၶဝ်ၸဝ်ႈၼၼ်ႉၼႆႉၵေႃႈ ၽူႈႁၼ်သၽေႃးတင်းသဵင်ႈၼႆႉ ပဵၼ်ဢၼတ်ႉတၼႆႉ ဢၼ်ၼႆႉႁွတ်ႈၸွတ်ႇထိုင်တီႈ မၵ်ႉသီႇ ၽူဝ်ႇသီႇ ၼိပ်ႉပၢၼ်ႇၼိုင်ႈၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ႁဝ်းၵေႃႈပိုတ်ႇႁူဝ် ၵပ်းၵၢႆႇလူၺ်ႈလွင်ႈတြႃး။ ၵွပ်ႈၼၼ် တီႈဢၼ်ႁဝ်းမႃးၼင်ႈဢႃႇထုၵ်ႈၼၼ်ႉလႄႈ ပေႃးတေလႆႈယမ်ယမ် ၼၼ်ႉၼႆၵေႃႈ ပေႃးတေလႆႈဢၼ်ၸႅတ်ႈဢၼ်ၸၢင်ႇ တီႈပဵၼ်ဢတ်ႉတႁႃႉ ဢၼတ်ႉတႁႃႉၼႆၵေႃႈ ႁဝ်းလူဝ်ႇဢဝ်တူဝ်ႁဝ်း ႁဵတ်းၸၢမ်းတူၺ်း ဢလၢင်းတီႈဢၼ်ႁဝ်းမီးၼႆႉ ၸၢမ်းႁဵတ်းတူၺ်းၼၼ်ႉၼႃႇ မၼ်းတေလႆႈထူပ်းလူၺ်ႈတူဝ်ၸဝ်ႈၵဝ်ႇ တေလႆႈႁၼ်လူၺ်ႈတူဝ်ၸဝ်ႈၵဝ်ႇ။ ၵွပ်ႈၼၼ်လႄႈ ဢၼ်မၼ်းသၢင်ႇထုၵ်ႇၼႃႇလိူဝ်ပိူၼ်ႈၼၼ်ႉ ၸင်ႇဝႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတႃသၢႆႉ ၶႃသၢႆႉထပ်းၶႃၶႂႃ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ဝႆႉတူဝ်သိုဝ်ႈသိုဝ်ႈ ဢမ်ႇၶဵင်ႈဢမ်ႇယၢၼ်း ၼၼ်ႉပွင်ႇဝႃႈ မိူဝ်ႈႁဝ်းဝႆႉဝၢင်းတူဝ်ဝၢင်းၸႂ်ၼႆႉ ႁၢင်ႈႁၢင်ႈ ႁၢင်ႈႁႅၼ်း တီႈယူႇတၼ်းသဝ်းၼၼ်ႉဝႆႉလီလီ။ ၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပႆႇယၢမ်ႈပိင်ႇၺႃႇ ၶႂၢမ်းၶဝ်ႈၸႂ်လီလီ။ လွင်ႈၵၢၼ်ဢၼ်ႁဝ်းထွမ်ႇၼၼ်ႉ မၼ်းပဵၼ်သုတမယၺႃႇ ႁဵၼ်းဢဝ်ပရိယတ်ႉ ႁဵၼ်းဢဝ်ပဵၼ်ၶၼ်ႇထႃႇထုရႃႉ။ ပေႃးယဝ်ႉၼႆ လပ်းတႃၼိူဝ်ႉ ပိူဝ်ႈတႃႇၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ။ မၼေႃးဝိၺ်ႇၺၢၼ်ႇၼၼ်ႉ ပွင်ႇဝႃႈ ထၢတ်ႈၸႂ် ထၢတ်ႈတီႈဢၼ်ႁဝ်းႁူႉ ႁွင်ႉဝႃႈ မၼေႃးဝိၺ်ႇၺၢၼ်ႇ။ ၵွပ်ႈပိူဝ်ႈ ၵူႈၸိူဝ်ႉၵူႈလွင်ႈ တီႈမၼ်းပေႃႇၵိူတ်ႇၶိုၼ်ႈ ႁဵတ်းယူႇ ပဵၼ်ယူႇ မီးယူႇ တီႈသၽႃႇဝထၢတ်ႈ လိၼ် ၼမ်ႉ လူမ်း ၾႆးၼၼ်ႉ တီႈဢၼ်မၼ်းႁဝ်ႇယူႇ သိုပ်ႇယူႇ ပဵၼ်ယူႇၼၼ်ႉ မႃးႁပ်ႉႁူႉယူႇတီႈၸႂ်။ တီႈဢၼ်ႁဝ်းႁပ်ႉႁူႉၼၼ်ႉ မၼ်းမီးတီႈၸႂ်။ ယဝ်ႉၵေႃႈ ဝၢင်းတႅပ်းတီႈၼၼ်ႈ။ ၵွပ်ႈၼၼ်ၼႃႇ ပေႃးမၼ်းမႃးတီႈလႂ်ၵေႃႈ ႁႂ်ႈႁဝ်းတတ်းဝၢင်းတီႈၼၼ်ႈ ယႃႇပေတိတ်းၸပ်းၵပ်း တီႈဢၼ်မၼ်းယင်းတိုၵ်ႉၽဝ် တိုၵ်ႉလုၵ်ႉယူႇ တိုၵ်ႉသူၼ်းႁႂ်ႈမၼ်းမႆႈယူႇၼၼ်ႉၼႆၵေႃႈ ၸွင်ႇဝႃႈ လွင်ႈတၢင်းသူၼ်း လွင်ႈတၢင်းတိုၵ်ႉၽဝ်မၼ်းယူႇၼၼ်ႉ လႆႈဝႃႈမၼ်းပဵၼ် ဢူၼ်ႇဢၵျူဝ်းမၼ်းၼႆႉ ႁဵတ်ႇဢၼ်ႁပ်ႉႁူႉၼၼ်ႉ မၼ်းပဵၼ်ႁဵတ်ႇ ပဵၼ်ဢၵျွင်းမၼ်း။ ၵွပ်ႈၼၼ်လႄႈ ၵူႈသမ်ႇၵူႈသႅၼ်းပိူင်ၼႆႉ မၼ်းမီးတီႈၸႂ် တႅပ်းတတ်းသိၼ်ၸႂ်။ ၵွပ်ႈၼၼ်လႄႈ ဢၼ်ႁဝ်းမႃးၼင်ႈတြႃးၼၼ်ႉၼႆၵေႃႈ ႁဝ်းပိၵ်ႉႁူ ပိၵ်ႉတႃ ပိၵ်ႉႁူးလင် ပိၵ်ႉသူပ်း ပိၵ်ႉတူဝ် ယဝ်ႉၵေႃႈ ပိုတ်ႇၸႂ်ဢၼ်လဵဝ်။ ပေႃးႁဝ်းၼင်ႈလပ်းတႃႁဝ်းၼႆႉ မၼ်းဢမ်ႇႁၼ်သင်ဢေႃႈ၊ မၼ်းၵေႃႈႁၼ်ပိူၼ်ႈႁၼ်ၶဝ်ဢေႃႈ။ ပေႃးပိၵ်ႉႁူၵေႃႈ ႁဝ်းဢမ်ႇဢဝ်သဵင်လွင်ႈတႂ်ႈလွင်ႈၼိူဝ် မႃးယႃႉၼႄၸၢၵ်ႈႁဝ်းယဝ်ႉ။ ပေႃးပိၵ်ႉႁူးလင်ၼႆၵေႃႈ သႅဝ်ဢၢႆၼူမ် တီႈဢၼ်ႁဝ်းလႆႈၼူမ်ယူႇၼၼ်ႉၼႆၵေႃႈ ဢမ်ႇဢဝ်မႃးၶဝ်ႈၸႂ်ဢေႃႈ။ ပိၵ်ႉသူပ်းဢၼ်ဝႃႈၼၼ်ႉ ႁဝ်းဢမ်ႇဢဝ်လွင်ႈဢႃႇႁႃႇရတၢင်းၵိၼ်ၼၼ်ႉ မႃးၶဝ်ႈၸႂ်ဢေႃႈ။ ပိၵ်ႉတူဝ်ဢၼ်ဝႃႈၼၼ်ႉ လွင်ႈယူႇၵေႃႈလီ လွင်ႈသဝ်းၵေႃႈလီ လွင်ႈၼင်ႈၵေႃႈလီ ၵတ်းၼႃႇလႄႈသင် မႆႈၼႃႇလႄႈသင် ၸိူဝ်းၼႆႉၵေႃႈ ႁဝ်းဢမ်ႇဢဝ်မႃးၶဝ်ႈၸႂ်။ ၵွပ်ႈၼၼ်လႄႈ ဢၼ်ႁဝ်းတေလႆႈတူၺ်းလႆႈလီလီငၢမ်းငၢမ်း ပေႃးတေလႆႈတူၺ်းယၢပ်ႇၼၼ်ႉ လႆႈႁပ်ႉႁူႉ တူၺ်းၸႂ်ဢၼ်ၼိုင်ႈဢၼ်လဵဝ် ၼႆႉၵေႃႈ မၼ်းတေႁဵတ်းႁႂ်ႈႁဝ်းငၢႆႈ ပေႃးတေလႆႈယၢပ်ႇ။ ၵွပ်ႈပိူဝ်ႈၼၼ်ၼႆလႄႈ ပေႃးမၼ်းပႆႇၸဵပ်း ပႆႇတုၵ်ႉၶလႄႈ မၼ်းတေမႃးတီႈၸႂ်ဢွၼ်တၢင်း။ ပေႃးမၼ်းပႆႇၸဵပ်းတူဝ်တူဝ်ၼၼ်ႉ ၸႂ်ဢၼ်ႁဝ်းတေၽူင်ႉတေပိဝ် ၸႂ်ၼႆႉတေဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဝူၼ်ႉတိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇ ငုတ်းငိတ်းယူႇ ၶိုၼ်ႈၶၢၼ်ႉယူႇ ၶၢၼ်ၸႂ်ယူႇ ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၵမ်းဝူၼ်ႉတၢင်းလင်ဢေႃႈ ၵမ်းဝူၼ်ႉတၢင်းၼႃႈဢေႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်ဢေႃႈ ၵမ်းၵေႃႈဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်။ ၼႆႉၵေႃႈ ႁႂ်ႈႁွတ်ႈတၼ်းၸွမ်းၸႂ်တီႈဢၼ်မၼ်းပဵၼ်ၼႃႇ။ တွင်းဝႃႈ တူၺ်းယၵ်ႉတူၺ်းတီႈၸႂ် တီႈမၼ်းပဵၼ်ယူႇမီးယူႇ မၼ်းမႃးတီႈၸႂ်ၵေႃႈ ႁႂ်ႈတူၺ်းတီႈၸႂ်။ ၵွပ်ႈပိူဝ်ႈ ပေႃးမၼ်းမႃးတီႈၸႂ်ယဝ်ႉၼႆ တြႃးမၼ်းသူင်ႇမႃးတီႈၸႂ် သူင်ႇယိုၼ်ႈမႃးတီႈၸႂ် ၸႂ်တီႈႁပ်ႉႁူႉၵေႃႈ ႁဝ်းဝႃႈ ၸႂ်တီႈမၼ်းတဵၼ်ႈမၼ်းတွတ်ႇတႄႉ ဢမ်ႇၸႂ်ႈ၊ ၸႂ်တီႈႁပ်ႉႁူႉ။ ပေႃးမၼ်းတဵၼ်ႈတွတ်ႇၵေႃႈ ယင်းတိုၵ်ႉပဵၼ်ယုၵ်ႉယူႇ ၵူၺ်းၼင်ႇၵဝ်ႇ ဢမ်ႇပႆႇဝႃႈပဵၼ်ၸႂ်တိူဝ်ႉ။ ၵွပ်ႈပိူဝ်ႈၼၼ်ၼႆႉ သမ်ႉတေလႆႈႁဵတ်းႁိုဝ်ၼႆ တေလႆႈသွၼ်တူဝ်သွၼ်ၸႂ် မႄးတူဝ်မႄးၸႂ် ၸႂ်တီႈမၼ်းပဵၼ်ယူႇ ၼင်ႇႁိုဝ်ပေႃးတေမၢၼ်ႇ ၼင်ႇႁိုဝ်ပေႃးတေဢမ်ႇဝၢင်ႇဝိူဝ်ႈ ၼင်ႇႁိုဝ်မၼ်းပေႃးတေဢမ်ႇၵႂႃႇၽိတ်းတႃၽိတ်းတၢင်းၼၼ်ႉၵေႃႈ ႁဝ်းၵေႃႈတေလႆႈၵွႆးၵွႆးမႄးၸႂ် ႁႂ်ႈမၼ်းပေႃးယူႇမႃးၼႂ်းတၢင်းတီႈဢၼ်သိုဝ်ႈ၊ ယႃႇပေၵႂႃႇတၢင်းၵူင်ႉ၊ ယႃႇပေၵႂႃႇတၢင်းသၢႆႉတၢင်းၶႂႃ၊ ယႃႇပေဝႄႈလိုဝ်ႈ ဢိုတ်းလိုဝ်ႈ တၢင်းသၢႆႉတၢင်းၶႂႃၼႆႉ ၵႂႃႇတၢင်းၼႃႈမၢၼ်ႇမၢၼ်ႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးမၼ်းပေႃႇၵိူတ်ႇၶိုၼ်ႈပဵၼ်မႃးယဝ်ႉၼႆၵေႃႈ ႁဝ်းၵေႃႈမီးၵၢၼ်တႃႇတေႁဵတ်းယဝ်ႉဢႃႈ။ ယူႇလၢႆးၵၢၼ်ဝိပသ်သၼႃႇၼႆႉၼႆၵေႃႈ မၼ်းပဵၼ်ၵၢၼ်တႃႇတေႁဵတ်း တႃႇတေႁၼ် တႃႇတေဝူၼ်ႉ။ ဢဝ်လွင်ႈတၢင်းသမ်ႇမႃႇတိတ်ႉထိ လွင်ႈတၢင်းႁၼ်မၢၼ်ႇမႅၼ်ႈၼၼ်ႉ လႄႈသင်၊ သမ်ႇမႃႇသင်ႇၵပ်ႉပ လွင်ႈတၢင်းဝူၼ်ႉမၢၼ်ႇမႅၼ်ႈၼၼ်ႉ လႄႈသင်။ ႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ၵိုၵ်းၸွမ်းၵႂႃႇ တီႈမၼ်းပဵၼ်ယူႇ ႁၼ်မၢၼ်ႇမႅၼ်ႈဝႃႈၼၼ်ႉ ၸႂ်တီႈမၼ်းပဵၼ်သင်ယူႇ မီးႁိုဝ်ယူႇ ဝူၼ်ႉလွင်ႈသင်ယူႇ တႄႉၼႄႇ ဢမ်ႇတႄႉၼႄႇ ပဵၼ်လႆႈၼႄႇ ဢမ်ႇပဵၼ်လႆႈၼႄႇ ၸႂ်ႈၼႄႇ ဢမ်ႇၸႂ်ႈၼႄႇ ၸိုဝ်ႈၼႄႇ ဢမ်ႇၸိုဝ်ႈၼႄႇၼႆ။ ၵွပ်ႈပိူဝ်ႈၼၼ် ဢၼ်ႁဝ်းမႃးတူၺ်းတီႈၸႂ်ၼႆႉၼႆၵေႃႈ ၶိုဝ်းႁဝ်းပေႃးႁၼ်ဢၼ်မၢၼ်ႇမႅၼ်ႈ ဢၼ်ဢၼ်တႄႉဢၼ်မၢၼ်ႇမၼ်း ဢၼ်ဢမ်ႇတႄႉ ဢၼ်ယဝ်ႉၵေႃႈယဝ်ႉၵႂႃႇ ဢၼ်ဢမ်ႇပႆႇထိုင်ၵေႃႈတိူင်းမၼ်း ယႃႇပေၵႂႃႇထၢင်ႇယႂ်ႇတၢင်းၼႃႈ ယႃႇပေဝူၼ်ႉၽိတ်းတၢင်းလင်။ ၵမ်ႈၼမ် ႁဝ်းၵႆႉဢဝ်လွင်ႈတၢင်းလင်မႃးဝူၼ်ႉၽိတ်း ပဵၼ်လွင်ႈဢၼ်ၶီၸႂ်မွင်ၸႂ် ပဵၼ်ဢၼ်လွင်ႈတၢင်းတုၵ်ႉၶၸႂ် ဝူၼ်ႉလွင်ႈတၢင်းၼႃႈ ၶၢင်ႈဝႆႉလွင်ႈတၢင်းၼႃႈ ၸိူင်ႉၼႆ။ လႄႈသင် ႁၼ်ယူႇလႄႈ သမ်ႉဢမ်ႇဝူၼ်ႉ လႄႈသင် ဝူၼ်ႉယူႇလႄႈ ဢမ်ႇႁၼ်ၼၼ်ႉ လႄႈသင်ၼႆၵေႃႈ မိူၼ်ၼင်ႇႁဝ်းၼင်ႈလပ်းတႃၵေႃႈ လပ်းတႃၵေႃႈယဝ်ႉ မိုၼ်းတႃၵေႃႈယဝ်ႉ ပေႃးႁဝ်းဢမ်ႇႁၼ်ၼႆ ပွင်ႇဝႃႈႁဝ်းတိုၵ်ႉမွတ်ႇယူႇ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ ႁဝ်းတိုၵ်ႉပဵၼ်ၵူၼ်းတၢႆယူႇ။ တၢင်းၼႃႈၼၼ်ႉၼႆၵေႃႈ ႁဝ်းယင်းတိုၵ်ႉပဵၼ်ၵူၼ်းတိုၵ်ႉၼွၼ်းလပ်းယူႇ ဢမ်ႇပႆႇႁူႉသင်။ ပွင်ႇဝႃႈႁဝ်းယင်းဢမ်ႇပႆႇတိုၼ်ႇတိူဝ်ႉ။ ႁဝ်းတိုၵ်ႉၼွၼ်းလပ်း တိုၵ်ႉမွတ်ႇ တိုၵ်ႉပဵၼ်ဢဝိၸ်ႉၸႃႇယူႇ။ ပွင်ႇဝႃႈ ထမ်းမီးၵေႃႈ ႁဝ်းယင်းဢမ်ႇပႆႇႁၼ်တိူဝ်ႉ၊ ထမ်းၸႂ်ႈၼႆၵေႃႈ ႁဝ်းယင်းဢမ်ႇပႆႇႁူႉတိူဝ်ႉ။ ပွင်ႇဝႃႈ ၵၢၼ်တၢင်းႁၼ်ၽိတ်းဝူၼ်ႉၽိတ်းၼႆႉ မၼ်းႁဵတ်းၵၢၼ်ယူႇတိၵ်းတိၵ်း။ ပေႃးမိူဝ်ႈလႂ်ၼႆ ပွႆႇႁႂ်ႈမၼ်းႁဵတ်းၵၢၼ်ၵႂႃႇတိၵ်းတိၵ်းၼႆၵေႃႈ မၼ်းၵေႃႈၵႂႃႇတိၵ်းတိၵ်းၵၼ်ၼႃႇ မီးမိူဝ်ႈယဝ်ႉ။ ၵွပ်ႈပိူဝ်ႈၼၼ်ၼႆ ပေႃးတေပွႆႇႁႂ်ႈမၼ်းႁဵတ်းၸိူင်ႉၼၼ်တိၵ်းတိၵ်းၼႆၸိုင် ႁဝ်းဢမ်ႇဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ၶဝ်ႈၵႂႃႇႁဵတ်းၵၢၼ်ၸွမ်းၼႆ မၼ်းလႆႈၼၼ်ႉၼႃႇ။ ၸင်ႇဝႃႈ ပေႃးႁဝ်းၼင်ႈလပ်းတႃၵႂႃႇယဝ်ႉ ၸႂ်ႁဝ်းပဵၼ်ႁိုဝ်မီးႁိုဝ်မႃးၼႆၵေႃႈ ႁူႉႁၼ်တၼ်းၸွမ်းၸႂ် တီႈဢၼ်မၼ်းပဵၼ်။ ထိုင်တီႈၵမ်းလိုၼ်းသုတ်းမႃးၼႆ ပေႃးမၼ်းထိုင်ပၵ်းထိုင်ပိူင် ထိုင်သုတ်းထိုင်ၸိၵ်းထိုင်ၸွမ်ယဝ်ႉၼႆၵေႃႈ ထိုင်တီႈဢၼ်ႁဝ်းတေသူင်ႇပႅတ်ႈ ထိုင်တီႈဢၼ်ႁဝ်းတေတႅပ်းတတ်းသိၼ်ၸႂ် ၶၢတ်ႇၶၢတ်ႇယဝ်ႉၼႆၵေႃႈ မၼ်းမႃးယဝ်ႉတီႈလႂ်ၼႆ မၼ်းမႃးယဝ်ႉတီႈဝႃႈ ၸႂ်တီႈမၼ်းပဵၼ်ယူႇ မီးယူႇ တီႈႁူႉယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵဝ်ၼႆ ဢမ်ႇပဵၼ်ၵဝ် ဢမ်ႇမီးၵဝ်ၼႆ ၸႂ်ၼႆႉၵေႃႈၼႆ ယွၼ်ႉပိူဝ်ႈႁူႉလႆႈလီလီငၢမ်းငၢမ်းယဝ်ႉၼႆၸိုင် ၶႂ်ႈပဵၼ်ႁိုဝ်ၵေႃႈတိူင်းမၼ်း ၸႂ်ၶႂ်ႈပဵၼ်ႁိုဝ်ၵေႃႈပွႆႇမၼ်း ၶႂ်ႈပုတ်းၵေႃႈႁႂ်ႈမၼ်းပုတ်း ၶႂ်ႈၶၢတ်ႇၵေႃႈႁႂ်ႈမၼ်းၶၢတ်ႇ ၶႂ်ႈတၢႆၵေႃႈႁႂ်ႈမၼ်းတၢႆလႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ ပူၼ်ႉမႃးၵေႃႈႁိုဝ် လၢႆပွၵ်ႈလၢႆၵမ်းၵေႃႈ တင်ႈတႄႇႁဝ်းႁူႉၵႂၢမ်းမႃးၼႆႉ ဢမ်ႇပဵၼ်မိူၼ်ၼင်ႇႁဝ်းဝူၼ်ႉႁိုဝ်ပွၵ်ႈ ဢမ်ႇပဵၼ်မိူၼ်ၼင်ႇႁဝ်းထၢင်ႇႁိုဝ်ပွၵ်ႈ။ ယွၼ်ႉပိူဝ်ႈတၢင်းၼႆႉ ႁဝ်းသမ်ႉတေၵုမ်ႇၸွမ်းမၼ်းယူႇ ၸွမ်းၸႂ်မၼ်းယူႇ ဢဝ်မၼ်းဝႃႈယူႇတိၵ်းတိၵ်းတႄႉၵေႃႈ တေသုမ်းယဝ်ႉ တေတူၵ်းသုမ်းယဝ်ႉ တေပဵၼ်ထၢတ်ႈပဵၼ်ၶႃႈမၼ်းယူႇတိၵ်းတိၵ်း။ ဢမ်ႇၸၢင်ႈပဵၼ်ၸဝ်ႈမၼ်းလႆႈဢႃႈ။ ၵုမ်ႇၵႃႈပဵၼ်လုၵ်ႈၼွင်ႉတပႄး ၵုမ်ႇၵႃႈပဵၼ်ထၢတ်ႈ မၼ်းသမ်ႉပဵၼ်ၸဝ်ႈႁဝ်းဢႃႈ ပဵၼ်ပေႃႈလဵင်ႉမႄႈလဵင်ႉႁဝ်းတိၵ်းတိၵ်း ႁဝ်းၵေႃႈတေလႆႈတုၵ်ႉၶတိၵ်းတိၵ်း။ ၵွပ်ႈပိူဝ်ႈၼၼ်ၼႆ ႁဝ်းသမ်ႉၶိုၼ်းမႃးႁၼ်ၶိုၼ်းၼႂ်းတူဝ်ၼႂ်းၸႂ် ႁႂ်ႈမၼ်းပေႃးပဵၼ်ဢၼ်လွတ်ႈလႅဝ်း ႁႂ်ႈမၼ်းပေႃးပဵၼ်ဢၼ်ထၢင်ႇႁၢင်ႈ။ ၵႂၢမ်းထႆးၼႆႉႁွင်ႉဝႃႈ တီႇမူဝ်ႇၶရေႇသီႇ ပရႃႉၸႃႇထိပတႆးၼႆႉၼႃႇ ပေႃးၵႂၢမ်းမၢၼ်ႈႁွင်ႉ တီႇမူဝ်ႇၶရေႇသီႇ လွင်ႈထၢင်ႇႁၢင်ႈလႄႈလွတ်ႈလႅဝ်း ဢမ်ႇၺႃးၽႂ်တဵၵ်းတဵင်။ ၸွင်ႇဝႃႈ ဢၼ်လႂ်မၼ်းႁၢၼ်ႉၸႂ်ၵေႃႈ ၵႂႃႇၸွမ်းဢၼ်ၼၼ်ႉ။ ဢၼ်လႂ်တီႈမၼ်းဢမ်ႇႁၢၼ်ႉၸႂ် တီႈဢၼ်မၼ်းမိူၼ်ၼင်ႇ ဢၼ်ႁဝ်းၶႂ်ႈပဵၼ် ပိူၼ်ႈႁွင်ႉဝႃႈ သႄႇရီႇၽၢပ်ႈၼၼ်ႉ လွင်ႈထၢင်ႇႁၢင်ႈၼႆဝႃႈ ၵႂၢမ်းထႆးႁွင်ႉဝႃႈ သႄႇရီႇၽၢပ်ႈၼၼ်ႉ ဢမ်ႇထုၵ်ႇၽႂ်မႃးတဵၵ်းတဵင်။ ဢၼ်ၼႆႉ ၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၽြႃးပဵၼ်ၸဝ်ႈၵေႃႈ သွၼ်ႁႂ်ႈထၢင်ႇႁၢင်ႈ ဝႆႉတႅမ်ႇဝႆႉသုင်။ ၸွင်ႇဝႃႈ ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇဝႃႈပဵၼ်ၵူၼ်းမၢၵ်ႈၵူၼ်း ဢမ်ႇဝႃႈပဵၼ်ၵူၼ်းၸဝ်ႈၵူၼ်းၶုၼ် ဢမ်ႇဝႃႈပဵၼ်ၵူၼ်းၽၢၼ် ၽဵင်ႇပဵင်းၵၼ်သဵင်ႈသဵင်ႈ။ ပေႃးၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၵေႃႉလႂ်မႃးၵွၼ်ႇၼႆၵေႃႈ ဝႃႈမၼ်းယႂ်ႇလႄႈသင်၊ ၵေႃႉလႂ်ထိုင်တြႃးၵွၼ်ႇၼႆၵေႃႈ ၵေႃႉၼၼ်ႉပဵၼ်ပီႈ။ ၵေႃႉလႂ်ယင်းပႆႇထိုင်တြႃး ဢသၢၵ်ႈၵႄႇၼမ်ၵႃႈႁိုဝ်ၵေႃႈ ယင်းတိုၵ်ႉပဵၼ်ၼွင်ႉ။ ၽြႃးပဵၼ်ၸဝ်ႈႁဝ်းၵေႃႈ မၵ်းမၼ်ႈဝႃႈ ဢၼ်ၼႆႉမၼ်းပဵၼ်ဝုၼ်ၸဝ်ႈၶုၼ်၊ ၼႆႉပဵၼ်ဝုၼ်ၸဝ်ႈသထေး၊ ၼႆႉပဵၼ်ဝုၼ်ၸဝ်ႈသိုၵ်း၊ ဝုၼ်ၸဝ်ႈတီႈမီးဢႃႇၼႃႇ။ သမ်ႉၶိုၼ်းမႃးယူႇၼႂ်းသႃႇသၼႃႇ လူဝ်ႇမီးဢႃႇၼႃႇ မီး တေလႆႈပူတ်းပွႆႇဝၢင်း လွင်ႈဢႃႇၼႃႇဢမ်ႇၼၢတ်ႈ လွင်ႈမၢၵ်ႈမီးလီပဵၼ် လွင်ႈပဵၼ်ၶဝ်ၸဝ်ႈ ပဵၼ်ၶုၼ်ပဵၼ်ၸွမ်ၼၼ်ႉ တေလႆႈဢဝ်ၵွၵ်းဢဝ်ဝၢတ်ႇသပိတ်ႈ တေလႆႈယွၼ်းၵိၼ်ပိူၼ်ႈ ဢဝ်ပိူၼ်ႈလူႇပိူၼ်ႈတၢၼ်းဝႃႈ ၶႂ်ႈၵိၼ်ဢၼ်ဢုၼ်ႇ သမ်ႉလႆႈၵိၼ်ဢၼ်ၵတ်း၊ ၶႂ်ႈၵိၼ်ဢၼ်ၸၢင် ႁႂ်ႈၵိၼ်ဢၼ်ၸဵမ်းၼႃႇ၊ ၶႂ်ႈၵိၼ်ဢၼ် ၸိူင်ႉၼႆ ၶႂ်ႈၵိၼ်ဢၼ်ၽၢတ်ႇ သမ်ႉၶႂ်ႈၵိၼ်ဢၼ်လႆႈၵိၼ်ဢၼ်သူမ်ႈၼႆႉ မၼ်းထၢင်ႇႁၢင်ႈလႆႈ ဢၼ်ၵၢင်ၸႂ်ႁဝ်းၶႂ်ႈပဵၼ်လႆႈ။ ၵွပ်ႈပိူဝ်ႈၼၼ်ၼႆ ၼင်ႇႁိုဝ်လႄႈ မၼ်းတေယူတ်းယွၼ်ႇမႃႇၼ တေလႆႈပဵၼ်ၵူၼ်းလဵင်ႉငၢႆႈ။ ၽြႃးပဵၼ်ၸဝ်ႈၸင်ႇဝႃႈ တေလႆႈၶဝ်ႈမႃးၼႂ်းသႃႇသၼႃႇယဝ်ႉ ၼင်ႇႁိုဝ်လႄႈ ၵွပ်ႈပိူဝ်ႈပေႃးႁဝ်းပဵၼ်ၵူၼ်းႁိူၼ်းၼႆၼႆၸိုင် တေလႆႈႁၢင်ႈၶိူင်ႈၼႃႇ။ ပေႃးပဵၼ်သထေးၵေႃႈ လူဝ်ႇႁၢင်ႈၶိူင်ႈသထေး၊ ပေႃးပဵၼ်ၶုၼ်ၵေႃႈ လူဝ်ႇႁၢင်ႈၶုၼ် ႁၢင်ႈၶူင်ၶိုၼ်။ ပေႃးဝႃႈပဵၼ်ၶုၼ် သိုၵ်းၼႆၵေႃႈ တေလႆႈႁၢင်ႈၶူဝ်းသိုၵ်း။ ၼႆၵေႃႈ ၶိူင်ႈၵိရိယႃႇမၼ်းၼမ်ၼႃႇ။ ၶိူင်ႈၼုင်ႈၶိူင်ႈဝႆမၼ်းၼမ်ၼႃႇ၊ တၢင်းမႆႈမၼ်းၵေႃႈၼမ်ၼႃႇ။ ၵွပ်ႈပိူဝ်ႈၼၼ် ၼင်ႇႁိုဝ်လႄႈ တေဢမ်ႇမီးတၢင်းမႆႈၼမ်ၼၼ်ႉၼႆႉ ၽြႃးပဵၼ်ၸဝ်ႈၶဝ်ႈမႃးလႄႈ ဢေႇႁိ ၽိၵ်ႉၶု ၼႆႉ ၽိၵ်ႉၶဝေႇ ၼႆႉ ၵေႃႉဢၼ်ႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆၶဝ်ၼႆႉ ပေႃးႁတ်းႁၢၼ်ၵေႃႈ ၶဝ်ႈမႃးလႄႈ ၼႆႉ မႃးၸၢင်ႈတူၺ်းလႄႈ တိုဝ်းၵမ်တူၺ်းလႄႈ ၸိမ်းတူၺ်းလႄႈ လႆႈသုၵ်ႉသၵ်ႉ မႃးၼုင်ႈၽႃႈယွမ်ႉၽႃႈ ၵူႈပွၵ်ႈၼႆႉ ပိူၼ်ႈဢဝ်ပိူၵ်ႇမႆႉယွမ်ႉဢဝ်ဝႆႉၼႃႇ ပဵၼ်ပိူၵ်ႇမၢၵ်ႇလၢင်းၸိူဝ်းၼႆႉ ၵႅၼ်ႇမၢၵ်ႇလၢင်းၸိူဝ်းၼႆႉ ပေႃးမႃးတူပ်းယဝ်ႉၼႆၵေႃႈ ပိူၼ်ႈၵေႃႈယွမ်ႉဢဝ်။ ၵွပ်ႈပိူဝ်ႈၵူႈပွၵ်ႈၼႆႉ တႃႇတေႁဵတ်းၽႃႈၼႆႉ မၼ်းႁဵတ်းယၢပ်ႇၼႃႇ။ မၼ်းမိူၼ်မိူဝ်ႈလဵဝ် ပိူၼ်ႈမီးၸၢၵ်ႈလူး မိူဝ်ႈလဵဝ် ၵူႈပွၵ်ႈၼႆႉ ပိူၼ်ႈဢဝ်မိုဝ်းယိပ်းဢဝ်ၵၼ်ၼႃႇ။ ႁႃၽႃႈသင်ႇၵၢၼ်းၼႆႉၵေႃႈ ယၢပ်ႇၼႃႇဝႃႈ။ ၵွပ်ႈပိူဝ်ႈၼၼ်ၼႆ တေႃႇတေယူႇၵႂႃႇၸိူင်ႉၼၼ် မီးသီ ၶွင်သီၶဵဝ် သီသင် ဢမ်ႇလူဝ်ႇလႆႈႁၢင်ႈၶိူင်ႈသင်ၼၼ်ႉၼႃႇ မီးၽႃႈသင်ႇၵၢၼ်းၼႆႉ ႁူမ်ႇႁပ်ႉတပ်ႉဝႆႉ ၵႃႈၼၼ်ႉၵူၺ်း။ ၽႃႈသင်ႇၵၢၼ်း မိူဝ်ႈၵူႈပွၵ်ႈတႄႉၵေႃႈ ပိူၼ်ႈပၼ်သၢမ်ၽိုၼ်ၵူၺ်း ၽႃႈတူင်ႇၼႆႉ ၽႃႈဝႆႉ ၽႃႈသင်ႇၶတိ ပေႃးၵတ်းမႃးၵေႃႈ ဢဝ်ႁူမ်ႇ မီးၽႃႈႁူမ်ႇ မွၼ်ႁူဝ် ၶူၼ်ၼွၼ်း သုတ်းၵၢင် မိူၼ်ၼင်ႇမိူဝ်ႈလဵဝ် မီးၼႃႇ မိူဝ်ႈၵူႈပွၵ်ႈၼႆႉ။ ၸင်ႇဝႃႈ ၵႂႃႇၵေႃႈၵႂႃႇငၢႆႈ မႃးၵေႃႈမႃးငၢႆႈ။ ၼင်ႇႁိုဝ်လႄႈ ပေႃးတေတိုၼ်ႇႁူႉတူဝ် ၼင်ႇႁိုဝ်တေဢမ်ႇလပ်း ဢမ်ႇလႆ ဢမ်ႇၵၢၼ်ႉ ဢမ်ႇၶၢၼ်ႉၼၼ်ႉၼႆၵေႃႈ ပိူၼ်ႈပေႃးႁဵတ်းဝႆႉ မိူဝ်ႈၵူႈပွၵ်ႈ။ ဝၢႆးသေၼၼ်ႉမႃးၼႆၵေႃႈ ပိူဝ်ႈၵၢပ်ႈမိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ မၼ်းႁဵတ်းငၢႆႈလႄႈ သင်ႇၶႃႇသမ်ႉၵႄႇ ၵူၼ်းလူႇၵူၼ်းတၢၼ်းသမ်ႉၼမ်ဢႃႈ။ မိူဝ်ႈၵူႈပွၵ်ႈၼႆႉ သင်ႇၶႃႇသမ်ႉၼမ် ၵူၼ်းလူႇၵူၼ်းတၢၼ်းၼႆႉၵေႃႈ ဢမ်ႇပေႉလူႇလႆႈၼင်ႇၵဝ်ႇ။ ပေႃးသင်ႇၶႃႇရႁၢၼ်းၶဝ်ၼႆႉ ဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼႃႇ ၵေႃႈတဵမ်ၵႂႃႇသဵင်ႈဢဝ်။ ၵူၼ်းပေႃးဢမ်ႇသထေးတႄႉတႄႉ ဢမ်ႇမီးငိုၼ်းၶမ်းတႄႉတႄႉ ဢမ်ႇၸၢင်ႈလူႇ။ လႆႈဝႃႈ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ၼၢင်းဝိသႃႇၶႃႇၶဝ်လႄႈသင် ဢၼႃႇထပိၼ်ႇတိၵသထေးၶဝ်လႄႈသင် ပိူၼ်ႈၵေႃႈမီးငိုၼ်းတႄႉ လႆႈလူႇတႄႉ လႆႈတၢၼ်းတႄႉ။ ပေႃးမႃးတႅၵ်ႈၼိူင်းမိူၼ်ၵၢပ်ႈႁဝ်းမိူဝ်ႈလဵဝ်ၼႆႉ တေၶိုတ်းမိူၼ်ၼင်ႇ ဢၼႃႇထပိၼ်ႇတိၵသထေးလႄႈ ၼၢင်းဝိသႃႇၶႃႇၼႆႉ ဢမ်ႇပႆႇမီးၽႂ်ၶိုတ်းတိူဝ်ႉ။ ၵွပ်ႈဝႃႈ ၽြႃးပဵၼ်ၸဝ်ႈၼိုင်ႈသူႇၼႆႉ ပဵၼ်လႆႈၼိုင်ႈပွၵ်ႈၼႆႉၼႃႇ ဢုပႃႇသၵ ဢုပႃႇသိၵႃႇၼႆႉ မၼ်းပဵၼ်လႆႈဝႃႈ ၸၢတ်ႈမိူဝ်ႈလဵဝ်ၼႆႉ ၵူႈပွၵ်ႈၼႆႉ ပိူၼ်ႈပဵၼ်လႆႈၵေႃႈ ပိူဝ်ႈပိူၼ်ႈမီးသူးတွင်းဝႆႉ မီးပႃႇရမီႇဝႆႉ ႁင်းၽႂ်ႁင်းမၼ်း။ ပေႃးတေဢဝ်လွင်ႈတၢင်းလူႇတၢင်းတၢၼ်းၼႆႉ တွၼ်ႈၼင်ႇၶုၼ်မိူင်း ယင်းဢမ်ႇၶိုတ်းၵူၼ်းဝၢၼ်ႈၵူၼ်းၶူင်ဝႃႈ။ မိူဝ်ႈၵၢပ်ႈပၢၼ် မိူဝ်ႈၵူႈပွၵ်ႈပွၵ်ႈၼၼ်ႉ ၶုၼ်ႁေႃၶမ်း ပသဵၼ်ႇတိၵုသရမင်းလႄႈ ၼၢင်းမၼ်ႇတိၵႃႇ ဢၼ်ပဵၼ်ၼၢင်းၸုမ်းလူင်ၼၼ်ႉ ၶဝ်ၶေႉၶဵင်ႇၵၼ်လူႇဢႃႈ။ ၵူၼ်းဝၢၼ်ႈၵူၼ်းၶူင်ၵေႃႈ ၽွမ်ႉၵၼ်ၼႃႇ၊ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၽွမ်ႉၵၼ်ၼႆလူႇဢႃႈၼႃႇ။ ၶုၼ်မိူင်းႁဝ်းလူႇ ႁဝ်းၵေႃႈလူဝ်ႇႁိမ်လူႇ၊ ႁဝ်းၵေႃႈလူဝ်ႇလူႇသေတီႈပိူၼ်ႈမီးငိုၼ်းၶမ်းတၢၼ်ႇၼၼ်ႉ ပဵၼ်ၶုၼ်ပဵၼ်ၸွမ် ပိူၼ်ႈယင်းလူႇယူႇ။ ၵွပ်ႈပိူဝ်ႈပိူၼ်ႈႁၼ်ဢၵျူဝ်းမၼ်းလႄႈ ပိူၼ်ႈၸင်ႇတေလူႇ။ ဢၼ်ႁဝ်းသမ်ႉၽၢၼ်ယူႇ ပေႃးယူႇပေႃးၵိၼ်ယူႇၼႆႉ ႁဝ်းသမ်ႉတေယူႇၸရိူဝ်ႈၸရၢႆးလႄႈ တိုၼ်းလူႇ ႁဝ်းၵေႃႈတေၽၢၼ်ၼိူဝ်ၼႆႉ ထႅင်ႈတေတုၵ်ႉၶၼိူဝ်ၼႆႉထႅင်ႈဢၼ်ၼႆႉ ၶဝ်ၵေႃႈဢွၼ်ၽွမ်ႉၵၼ်လူႇ။ လူႇၵႂႃႇလူႇမႃးၼႆႉ ၶုၼ်ႁေႃၶမ်းၶႂ်ႈၵၢၼ်ႉပႅတ်ႈယဝ်ႉၶႃႈၼႆႉ ဢလူဝ်း ၵႂႃႇၼင်ႈဢဝ်ၵွၵ်းၵွၵ်းဝႆႉ ၼင်ႈဝႆႉ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ဢမ်ႇၸၢင်ႈၵႂႃႇၶေႉၶဵင်ႇၵူၼ်းဝၢၼ်ႈၵူၼ်းမိူင်းလႆႈ။ ၵွပ်ႈပိူဝ်ႈလူႇမိူဝ်ႈလႂ်တၢၼ်းမိူဝ်ႈလႂ်ၵေႃႈ ဢမ်ႇၶိုတ်းၵူၼ်းဝၢၼ်ႈၵူၼ်းမိူင်းဢႃႈ ဝႃႈၼႆ ၶႂ်ႈၵၢၼ်ႉဢဝ်ဢႃႈ။ ၵွပ်ႈပိူဝ်ႈဢဝ်လွင်ႈဢႃႇၼႃႇ ဢဝ်လွင်ႈဢမ်ႇၼၢတ်ႈၼႆႉ လႆႈႁဵတ်းၵၢၼ်လႆႈလူး။ တူဝ်ၸဝ်ႈၵဝ်ႇဢွၼ်ႁူဝ်လူႇသေတႃႉၼႆၵေႃႈ မဵဝ်းၵၢၼ်ၶုၼ်ဢၼ်ဝႃႈၼႆႉ မၼ်းၵၢၼ်ၼမ် မၼ်းပေႉတူၺ်းလႆႈၵူႈဝၼ်း ပေႉလႆႈတူၺ်းၵူႈလိူၼ်ၼႃႇ။ မိူၼ်ၼင်ႇၽွင်းမိူင်းၶဝ်ၸိူဝ်းၼႆႉ မိူၼ်ၼင်ႇလုၵ်ႈၼွင်ႉတပႄးၸိူဝ်းၼႆႉတႄႉၵေႃႈ ပေႃးယူႇသွင်ႇၼႃႈပဵၼ်မဵဝ်း ပေႃးလပ်ႉလင်ပဵၼ်မဵဝ်း ၶဝ်ၵေႃႈဢမ်ႇမီးၸေႇတၼႃႇတႄႉတႄႉ။ ၵွပ်ႈပိူဝ်ႈၼၼ် ၼၢင်းမႃႇလိၵႃႇ မႃးၶိုတ်းႁၼ်ယဝ်ႉ မႃးထၢမ်ဝႃႈ ၸဝ်ႈပီႈႁဝ်း မီးလွင်ႈတၢင်းသင်လႃႇ မႃးၼင်ႈငဝ်ဝႆႉၸိူင်ႉၼႆ ၽႂ်ႁဵတ်းႁႂ်ႈၸဝ်ႈပီႈႁဝ်း ဢမ်ႇသိူဝ်းၸႂ်လႃႇ။ မီးတႄႉ ဢမ်ႇမီးသင်ၼင်ႇၵဝ်ႇ ၵူၺ်းၵႃႈ လွင်ႈၵၢၼ်လူႇၵၢၼ်တၢၼ်းၼႆႉၼႆႉ ႁဝ်းလူႇမိူဝ်ႈလႂ် တၢၼ်းမိူဝ်ႈလႂ်ၵေႃႈ ဢမ်ႇပေႉၶဝ်လႆႈဢႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉ ဢမ်ႇႁူႉဝႃႈတေလူႇသင်ဢႃႈၼႆႉ ဢၼ်လႂ်ၵေႃႈ ၶဝ်ပေႃးလူႇမူတ်းယဝ်ႉဢႃႈ တၢၼ်းမူတ်းယဝ်ႉဢႃႈ ဢမ်ႇၶိုတ်းၶဝ်လႆႈဢႃႈ။ မၼ်းၸၢင်ႈၵႂႃႇယၢပ်ႇသင် ၸဝ်ႈပီႈၼႆဝႃႈ ငၢႆႈငၢႆႈၵူၺ်း။ ႁဵတ်းသင်လႃႇ မၼ်းၼၢင်းမီးလွင်ႈသင်လႃႇ ငၢႆႈပေႃးတၢၼ်ႇၼၼ်ႉ။ မဵဝ်းၵူၼ်းဝၢၼ်ႈၵူၼ်းၶူင်ၼႆႉ ၸၢင်ႉၶဝ်ၵေႃႈဢမ်ႇမီး မႃႉၶဝ်ၵေႃႈဢမ်ႇမီး ဝၢၼ်ႇငိုၼ်းဝၢၼ်ႇၶမ်းၶဝ်ၵေႃႈဢမ်ႇမီး ၼၢင်းၸႂ်ႉဢၼ်ႁၢင်ႈလီႁၢင်ႈငၢမ်းၶဝ်ၵေႃႈဢမ်ႇမီး ႁဝ်းၼႆႉမီးမူတ်းလူး မၼ်းၸၢင်ႈၵႂႃႇယၢပ်ႇသင်လႃႇ ၸဝ်ႈပီႈ။ ဝၼ်းမိူဝ်ႈၽုၵ်ႈမႃးလႄႈ ၽိတ်ႈပၢင်းမႃးလႄႈ ၶႃႈၼွင်ႉတေႁၢင်ႈႁႅၼ်းဝႆႉၼင်ႇၵဝ်ႇ ၽိတ်ႈပၢင်းဢဝ်ၸဝ်ႈရႁၢၼ်းတႃႇၶဝ် ဢဝ်ၸဝ်ႈပုထုၸၼႃႇ ဢမ်ႇပႆႇၸႂ်ႈဝႃႈၼႆ၊ ဢဝ်ၸဝ်ႈရႁၢၼ်းတႃႇသဵင်ႈသဵင်ႈဝႃႈ တႃႇ 500 ၼႆႉ ဢဝ်ၸဝ်ႈတီႈဢႃႇသဝ မူတ်းသုတ်းသဵင်ႈဝႃႈ ၽိတ်ႈပၢင်းမႃးလႄႈ သမ်ႉမိူဝ်ႈၶီႇမႃးၼိူဝ်ၸၢင်ႉ ပႃးလႆႈၼိုင်ႈတူၼ် ၼိုင်ႈတူၼ် ၼိုင်ႈပႃးၼၼ်ႉ သမ်ႉၶီႇၼိူဝ်ၸၢင်ႉၵွၼ်ႇ ႁၢင်ႈၶိူင်ႈၸၢင်ႉလီလီ ပေႃးမိူၼ်ၼင်ႇၶုၼ်မိူင်းၶီႇၸၢင်ႉဢႅဝ်ႇဝဵင်းၼၼ်ႉဝႃႈ ဢမ်ႇမီးၽႂ်ႁဵတ်းလႆႈလူးၼႆ ၵူၼ်းဝၢၼ်ႈၵူၼ်းၶူင်။ ပေႃးလူင်းမႃးယဝ်ႉၼႆၵေႃႈ မႃးၵၢပ်ႈၵူႈတီႈၵူႈတီႈ ပဵၼ်ဝၢၼ်ႇငိုၼ်းဝၢၼ်ႇၶမ်းမူတ်းမူတ်းဝႃႈ ဢၼ်ၶဝ်ၵိၼ်ၼၼ်ႉ ပဵၼ်ၽၵ်းပဵၼ်ၶဝ်ႈၸိူဝ်းၼႆႉ ဢဝ်ဝၢၼ်ႇၶမ်းသႂ်ႇသဵင်ႈသဵင်ႈဝႃႈ ဢဝ်ၸွၼ်ႉၶမ်းသႂ်ႇသဵင်ႈသဵင်ႈဝႃႈ ယဝ်ႉၵေႃႈ ႁိမ်းႁွမ်းၼႂ်းၵၢင်ၵႄႈသင်ႇၶႃႇၼၼ်ႉၼႆၵေႃႈ ဢဝ်ၼၢင်းၸုမ်းၶဝ်ၸိူဝ်းၼၼ်ႉ မႃးၽူၼ်မႆႉၼၢမ်ႇသႃႇ။ မိူဝ်ႈၵူႈပွၵ်ႈ ပိူၼ်ႈဢမ်ႇမီးၼမ်ႉႁွမ်ၼႃႇ ပိူၼ်ႈပႆႇမေႃႁဵတ်းတိူဝ်ႉၼမ်ႉႁွမ်ၼႆႉ ပိူၼ်ႈဢဝ်ၵႅၼ်ႇၼၢမ်ႇသႃႇလႄႈ မႃးသူၺ်း။ ပေႃးသူၺ်းယဝ်ႉၵေႃႈ ဢၢႆႁွမ်ၵႅၼ်ႇၼၢမ်ႇသႃႇၼႆႉ ပေႃးတူဝ်ႈၵႂႃႇတီႈဢၼ်ၽူင်းသွမ်းၶဝ်ၼၼ်ႉသဵင်ႈသဵင်ႈ။ ႁဵတ်းၸိူင်ႉၼႆလႄႈ ပူႇၸေႃႇပၼ် လၢႆၸိူဝ်ႉလၢႆလွင်ႈၵွၼ်ႇၼႃႇ၊ မၼ်းမီးၼမ်ဢေႃႈ၊ မၼ်းမီးလၢႆလၢႆၶိူင်ႈၵွၼ်ႇ ႁဝ်းၵေႃႈဢမ်ႇတွင်းသဵင်ႈ။ ၵွပ်ႈပိူဝ်ႈၼၼ်လႄႈ မၼ်းၸၢင်ႈၶႄႉလႅဝ်းၼႃႇ ၵူၼ်းဝၢၼ်ႈၵူၼ်းမိူင်းၼႃႇ၊ ဢဝ်ၶုၼ်ႁေႃၶမ်းႁၢၼ်ႉၸႂ်ၵႂႃႇတႄႉတႄႉၼၼ်ႉၼႃႇ။ ၵွပ်ႈပိူဝ်ႈမၼ်းဢမ်ႇမီးၽႂ်မႃးၶႄႉမၼ်းယဝ်ႉဢႃႈ။ ယွၼ်ႉပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈႁဝ်း ပေႃးယုၵ်ႉယွင်ႈဝႃႈ ၽြႃးပဵၼ်ၸဝ်ႈၼိုင်ႈသူၼႆႉ မၼ်းပဵၼ်လႆႈၼိုင်ႈပွၵ်ႈၵူၺ်းဝႃႈ။ မၼ်းႁဵတ်းလႆႈၼိုင်ႈပွၵ်ႈ ပဵၼ်လႆႈၼိုင်ႈပွၵ်ႈၵူၺ်းဝႃႈ။ ယွၼ်ႉပိူဝ်ႈၼၼ်ၼႃႇ ႁဝ်းဝႃႈ လွင်ႈတၢင်းၶႄႉၶဵင်ႇ မၼ်းၵေႃႈသမ်ႉလူဝ်ႇလႆႈမီးပိင်ႇၺႃႇၼင်ႇၵဝ်ႇ။ ပေႃးဢမ်ႇမီးပိင်ႇၺႃႇၵေႃႈ ဢမ်ႇလႆႈ၊ တေလႆႈၸႂ်ႉပိင်ႇၺႃႇ။ ၵွပ်ႈပိူဝ်ႈၼၼ်ၼႃႇ ၶဝ်ႈမႃးၼႂ်းသႃႇသၼႃႇဢၼ်ဝႃႈၼႆႉ ၵၢၼ်လၢႆၸိူဝ်ႉလၢႆလွင်ႈ လၢႆသၢမ်သႅၼ်းပိူင် မၼ်းတေႁဵတ်းႁႂ်ႈဝဝ်လႆႈ။ ႁဝ်းဝႃႈ တင်ႈတႄႇၶူၼ်ႁူဝ်ႁဝ်းၵွၼ်ႇၼႃႇ၊ ပေႃးႁဝ်းယူႇႁေႃယူႇႁိူၼ်းၼႆႉ ႁဝ်းလူဝ်ႇလႆႈလုမ်းလႃးပၼ်မၼ်း၊ လူဝ်ႇလႆႈတတ်းပၼ်မၼ်း၊ လူဝ်ႇလႆႈၶုတ်ႇပၼ်မၼ်း၊ လူဝ်ႇလႆႈမႄးတတ်းပၼ်မၼ်း၊ မႄးယွမ်ႉပၼ်မၼ်း၊ မႄးဝီပၼ်မၼ်းၼေႃႈ။ တွၼ်ႈၼင်ႇၶူၼ်ႁူဝ်ႁဝ်းၵူၺ်းၵေႃႈ ၶူဝ်းၼုင်ႈၶူဝ်းဝႆႁဝ်းၼႃႇ မၼ်းတေလႆႈပဵၼ်ၵူႈဝၼ်းၼႃႇ။ မၼ်းၵေႃႈ ၵၢၼ်မၼ်းလၢႆၸိူဝ်ႉလၢႆလွင်ႈ ယူႇလႄႈ ပေႃးၶဝ်ႈမႃးၼႂ်းသႃႇသၼႃႇ ၶုတ်းပႅတ်ႈၼႆႉ မၼ်းသုၵ်ႉသၵ်ႉၼႃႇ ၼႃႇ ပဵၼ်ၸဝ်ႈ လႆႈၶုတ်းပႅတ်ႈသဵင်ႈသဵင်ႈ။ လူဝ်ႇမႆႈၸႂ်ၵမ်းၼႆႉ တႃႇတေတတ်းၶူၼ်ႁူဝ် လီဢမ်ႇလီ ယွမ်ႉလမ်ဢမ်ႇလမ်။ ပေႃး 15 ဝၼ်း 15 ဝၼ်း လူဝ်ႇၶုတ်းပႅတ်ႈယဝ်ႉၼႃႇ။ ဢၼ်ၼႆႉ လွင်ႈတၢင်းဢၼ်မႆႈၸႂ် လွင်ႈၶူၼ်ႁူဝ်ၵေႃႈ မၼ်းမီးယဝ်ႉၼႃႇ။ လွင်ႈၸႂ်မႆႈၸႂ် လွင်ႈဢၼ်ၼုင်ႈဢၼ်ဝႆၼႆႉၵေႃႈ ပေႃးပဵၼ်သီၵေႃႈ သီမိူၼ်ၵၼ်သဵင်ႈသဵင်ႈဢႃႈ။ မီးသီလဵၼ်း သီလၢႆး မီးသီၶဵဝ် သီၶွင်ႇ သီယွမ်ႉၼမ်ႉၽၢတ်ႇၵေႃႈ သီယွမ်ႉၼမ်ႉၽၢတ်ႇမိူၼ်ၵၼ်သဵင်ႈသဵင်ႈ။ ဢၼ်ၼႆႉၵေႃႈ ပေႃးမၼ်းၵဝ်ႇမႃး ပေႃးပိူၼ်ႈမီးလူႇမီးတၢၼ်းၼႆၵေႃႈ သမ်ႉလႆႈတူမ်ႈလႄႈယွမ်ႉ။ ပေႃးၵူၼ်းမႃးလူႇမႃးတၢၼ်းတႄႉၵေႃႈ ဢမ်ႇၶႂ်ႈယွမ်ႉၵေႃႈလႆႈ၊ ပေႃးဝႃႈမၼ်းမီးၵူၼ်းမႃးလူႇမႃးတၢၼ်းၼႆၵေႃႈယွမ်ႉ၊ ဢမ်ႇမီးၵူၼ်းမႃးလူႇမႃးတၢၼ်းၵေႃႈ မၢင်ၸဝ်ႈမၢင်ပႃး မိူဝ်ႈမႂ်ႇမႂ်ႇမႃးၼၼ်ႉၼႆႉ မိူဝ်ႈဢမ်ႇပႆႇ ၽြႃးပဵၼ်ၸဝ်ႈ ဢမ်ႇပႆႇဢၼုၺၢတ်ႈႁႂ်ႈလူႇတၢၼ်းတိူဝ်ႉၼၼ်ႉၼႆၵေႃႈ ၸဝ်ႈသင်ႇၶႃႇရႁၢၼ်းၶဝ်ၼႆႉ ၵႂႃႇၵဵပ်းဢဝ်ၽႃႈယုၵ်ႉၽႃႈယၵ်ႉ ၸွမ်းပႃႇႁဵဝ်ႈသၢင်းၶႅင် ၸွမ်းဢၼ်ပိူၼ်ႈၵိူတ်ႇလုၵ်ႈ ဢၼ်ပိူၼ်ႈႁေႃႇလုၵ်ႈႁေႃႇႁူၼ်ႉၸိူဝ်းၼၼ်ႉ ဢၼ်မၼ်းၵိူတ်ႇမႃးၸွမ်းလုၵ်ႈဢွၼ်ႇၸိူဝ်းၼၼ်ႉ ၽႃႈၼၼ်ႉပိူၼ်ႈဢမ်ႇၸႂ်ႉၼႃႇၼေႃႈ ပိူၼ်ႈၵႂႃႇဝိုတ်ႉပႅတ်ႈ။ ပေႃးယဝ်ႉ မႃလိၼ်ၼႆႉသင် ယင်းမႃးၵိၼ်ပႅတ်ႈတႄႉၵေႃႈ ၽႃႈဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸဵတ်ႉၶီႈၸဵတ်ႉယဵဝ်ႈၸိူဝ်းၼၼ်ႉ ဢၼ်ပူၵ်းလိူတ်ႈၸိူဝ်းၼၼ်ႉ ဢၼ်ၵူၼ်းလူႉၵူၼ်းတၢႆၵႂႃႇလႄႈ ပိူၼ်ႈဢဝ်ၽႃႈပူၵ်းၸိူဝ်းၼၼ်ႉ ပေႃးၵူၼ်းမၼ်းတူႇၼဝ်ႈၽဝ်ပႅတ်ႈယဝ်ႉၼႆ ၽႃႈမၼ်းသမ်ႉပွႆႇဝၢၵ်ႇပွႆႇဝိူဝ်လႄႈ ပိူၼ်ႈသမ်ႉၵဵပ်းၸိူဝ်းၼၼ်ႉၼႃႇ မႃးႁဵတ်းၽႃႈသင်ႇၵၢၼ်း ဢဝ်မႃးယဵပ်ႉႁဵတ်းၽႃႈသင်ႇၵၢၼ်း ၼႆႉႁဝ်းဝႃႈ ပင်ႇသၵုရ ဝႃႈၼၼ်။ မိူဝ်ႈၵူႈပွၵ်ႈၼႆႉ ၽြႃးပဵၼ်ၸဝ်ႈၼႆႉ ဢၼုၺၢတ်ႈႁဵတ်းၸိူင်ႉၼၼ်ၵႄႈ။ ၵွပ်ႈပိူဝ်ႈမၼ်းလူဝ်ႇမႆႈၸႂ်ဢႃႈၼႃႇ။ ႁဝ်းတေၼုင်ႈၶူဝ်းမဵဝ်းႁိုဝ် ၼုင်ႈၽႃႈမဵဝ်းႁိုဝ် တေလႆႈၼုင်ႈၸိူင်ႉႁိုဝ် ဢမ်ႇပေႃးလႆႈမႆႈၸႂ်ဢႃႈၼႃႇ မၼ်းႁႃငၢႆႈၼႃႇဝႃႈ။ ပေႃးၵႂႃႇၸွမ်းတႃႈၸွမ်းတၢင်း ၽႃႈတီႈဢၼ်ပိူၼ်ႈဝိုတ်ႉပႅတ်ႈၼႆႉ မၼ်းဢမ်ႇမီးၸဝ်ႈဢႃႈ ပိူၼ်ႈဝိုတ်ႉပႅတ်ႈယဝ်ႉလူး။ ၸင်ႇတေၵႂႃႇပင်ႇသၵုၼ်ဢဝ် ပင်ႇသၵုရ ဢဝ်မႃးႁဵတ်းၽႃႈသင်ႇၵၢၼ်း။ လွင်ႈတၢင်းၶေႃႈသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ ၼင်ႇႁိုဝ်လႄႈ မၼ်းတေယူႇငၢႆႈယူႇလူမ် ၼင်ႇႁိုဝ်လႄႈ တေဢမ်ႇပဵၼ်တၢင်းမႆႈၸႂ်ပိူၼ်ႈၼၼ်ႉ ၸင်ႇတေတႄႇတင်ႈဝႆႉ ထုတင်ႇၵဝတ်ႉ 13 ၼၼ်ႉ။ သင်ဝႃႈ ဝုၼ်ၸဝ်ႈပႃးလႆႈလႄႈ ဢမ်ႇၶႂ်ႈဢဝ်ႁပ်ႉၽႃႈသင်ႇၵၢၼ်းတီႈတၵႃႇၼႆၵေႃႈ ၵႂႃႇပင်ႇသၵုရ ၸွမ်းပႃႇႁဵဝ်ႈသၢင်းၶႅင် တီႈဢၼ်ပိူၼ်ႈပႅတ်ႈ ၸွမ်းယိူဝ်ႈယႃႈယိူၵ်ႈယၵ်ႉ ဢဝ်မႃးယဵပ်ႉႁႂ်ႈႁဵတ်းၽႃႈသင်ႇၵၢၼ်း ၼႆၵေႃႈ ဢမ်ႇၽိတ်းဝႃႈ။ မၼ်းႁဵတ်းႁႂ်ႈႁဝ်းဢမ်ႇတိတ်းၸပ်းၵပ်းတီႈယူႇၼၼ်ႉၼႃႇ။ ဢၼ်ၼႆႉၵေႃႈ မၼ်းပဵၼ်လၢႆးတေႃႇတိုၵ်း လွင်ႈဢၼ်ၶႂ်ႈလႆႈၶႂ်ႈပဵၼ် လွင်ႈဢၼ်ႁၢင်ႈလီႁၢင်ႈငၢမ်းဢၼ်ၼိုင်ႈၼႃႇ။ ၼၼ်ႉၵေႃႈ ၶႂ်ႈတုင်းသွမ်းၵိၼ်ၵူၺ်းၼႆၵေႃႈလႆႈ။ လူဝ်ႇႁႂ်ႈပိူၼ်ႈမႃးသင်ႇမႃးသူင်ႇဢဝ် လူဝ်ႇႁဵတ်းလူဝ်ႇသင်ႇဢဝ်ဢႃႈ မီးယၢင်ႇၵေႃႈၵိၼ်ၼၼ်ႉၵႂႃႇ။ ၼၼ်ႉၵေႃႈ ၶႂ်ႈၵိၼ်တႃႇလဵဝ်ၵေႃႈ ၵိၼ်လႆႈ၊ ၵိၼ်ၼႂ်းသပိတ်ႈၵေႃႈ ၵိၼ်လႆႈ။ ၼၼ်ႉၵေႃႈ ယူႇ ၵိၼ်တီႈၵဝ်ႇတီႈလဵဝ်ၵူၺ်းၼႆႉ ပိူၼ်ႈမႃးသူင်ႇတၢင်းလင် ဢဝ်သေၼႆႉ ၼႆႉၵေႃႈ ပဵၼ်ထုတင်ႇၵဝတ်ႉ 13 သဵင်ႈသဵင်ႈ။ မၢင်ၵေႃႉ မၼ်းၵေႃႈယူႇတီႈၸႅင်ႈဝႆႉ မၼ်းၵေႃႈယူႇတီႈႁူမ်ႈ ၼႃႇ ၵေႃႈယူႇတီႈၸႅင်ႈ။ လႅတ်ႇတီႈလႂ်မၼ်းႁႅင်း ၵေႃႈယူႇတီႈၼၼ်ႈ၊ ပေႃးတီႈလႂ်မၼ်းႁူမ်ႈၼႆႉ မၼ်းၵႂႃႇ။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်း ဢၼုၺၢတ်ႈႁႂ်ႈႁဵတ်း။ ၼၼ်ႉၵေႃႈ ယူႇၸွမ်းငဝ်ႈမႆႉငဝ်ႈတွၵ်ႇၵူၺ်း၊ ယူႇၸွမ်းၽႃႁိၼ်ၽႃသင်ၵူၺ်း၊ ယူႇၸွမ်းတီႈပိူၼ်ႈႁဵတ်းလႆႈသၢင်ႈဝႆႉ။ ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်း ပိင်းၺၢပ်ႈဝႆႉ။ မၢင်ၸဝ်ႈမၢင်ပႃးၼႆႉ သမ်ႉၼင်ႈၵူၺ်း ၼွၼ်းလုၵ်ႉ ၼွၼ်းတိုၵ်ႉဢဝ် လင်ၼၼ်ႉ ဢိင်ၼွၼ်းသိုဝ်ႈသိုဝ်ႈ ၼင်ႈဢဝ်ၸိူင်ႉၼႆၵူၺ်း။ ဢၼ်ၼႆႉၵေႃႈ ၽြႃးပဵၼ်ၸဝ်ႈႁဝ်း ဢၼုၺၢတ်ႈ။ မၢင်ၸဝ်ႈမၢင်ပႃးၼၼ်ႉၼႆႉ သမ်ႉၵႂႃႇပဵၼ်ႁိူၼ်း ပဵၼ်ႁိူၼ်း ပဵၼ်ႁိူၼ်း တုင်းသွမ်းၵႂႃႇပဵၼ်ႁိူၼ်း ပဵၼ်ႁိူၼ်း ပႆတေႃႇထိုင်ပိူၼ်ႈပေႃးသႂ်ႇ ပေႃးဢမ်ႇသႂ်ႇၵေႃႈ သိုပ်ႇၵႂႃႇႁိူၼ်းထူၼ်ႈသွင် မၼ်းဢမ်ႇၶၢမ်ႈပူၼ်ႉ ဢမ်ႇဝႆႉၸၼ်ႉဝႆႉၸွမ်ဝႃႈ ႁိူၼ်းၼႆႉပိူၼ်ႈသႂ်ႇၼမ် ႁိူၼ်းၼႆႉသႂ်ႇၵဵမ်ႇမဵဝ်း ၵႂႃႇ ၵူႈႁိူၼ်း ၵူႈႁိူၼ်း ပေႃးတေႃႇထိုင်သုတ်းႁိူၼ်း။ ၵူၺ်းၵႃႈ မၢင်ၵေႃႉၼႆႉ သမ်ႉပေႃးၵႂႃႇဝၢၼ်ႈၼိုင်ႈ ပွၵ်ႈၶိုၼ်းမႃး ပေႃးသွင်ဢႃႈ ၶၢႆႉၵႂႃႇထႅင်ႈဝၢၼ်ႈၼိုင်ႈ၊ ၵႂႃႇတီႈၼိုင်ႈ ၶၢႆႉၵႂႃႇထႅင်ႈတီႈၼိုင်ႈ ပွၵ်ႈၶိုၼ်းမႃးတၢင်းလင်ဢႃႈ ၵႂႃႇတိၵ်းတိၵ်းဢႃႈ။ ဢၼ်ၼႆႉၵေႃႈ ပဵၼ်ၸဝ်ႈ ဢၼ်ႁဵတ်းလႆႈၼႆႉ မၼ်းပဵၼ်ၸဝ်ႈသင်ၼႆ ၼႂ်းပၼ်ႇၸဝၵ်ႉၵီႇႁႃႈၸဝ်ႈၼၼ်ႉၼႃႇ မၼ်းပဵၼ်ၸဝ်ႈ ဝပ်ႉပ ၸဝ်ႈမႁႃႇၼၢမ်ႇ မူႇဢၼ်ႁဵတ်းလႆႈ ဢၼ်ၸိူဝ်းၼႆႉ ဢသၢၵ်ႈၵေႃႈပွတ်း လႆႈၶဝ်ႈၼိပ်ႉပၢၼ်ႇ ဢွၼ်တၢင်းပိူၼ်ႈ။ ဢၼ်ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ ဢၼုၺၢတ်ႈႁႂ်ႈႁဵတ်း။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈ ၶဝ်ႈမႃးၼႂ်းသႃႇသၼႃႇၼႆႉ ၶႂ်ႈႁႂ်ႈယူႇငၢႆႈၵိၼ်ငၢႆႈၵိၼ်လူမ်ၼႆႉ ၶႂ်ႈႁႂ်ႈယူႇယၢပ်ႇယူႇယဵၼ်ၼႆႉၼႃႇ။ လွင်ႈၶူၼ်ႁူဝ်ၵေႃႈ တႅပ်းတတ်းပႅတ်ႈလႄႈ ပေႃးလဵဝ်လႆႈမႆႈၸႂ်ယွၼ်ႉမၼ်း လွင်ႈၼုင်ႈလွင်ႈဝႆၼၼ်ႉၼႆၵေႃႈ ပေႃးမၼ်းၵဝ်ႇမႃးၵေႃႈယွမ်း ပေႃးဢမ်ႇမီးမႃးၵေႃႈ ၵႂႃႇႁႃၵဵပ်းၸွမ်းယူႇယႃႈယုၵ်းယၵ်း မႃးယိပ်း မႃးသႂ်ႇ မႃးၼုင်ႈမႃးဝႆ။ ၼင်ႇႁိုဝ်လႄႈ ပေႃးတေယူႇငၢႆႈ တေဢမ်ႇပဵၼ်တၢင်းမႆႈၸႂ် လွင်ႈၼုင်ႈလွင်ႈဝႆ လွင်ႈၵိၼ် ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ဢဝ်သပိတ်ႈၼႆႉ ၵႂႃႇတုင်း ဢဝ်ၵႂႃႇၵိၼ် ဢဝ်ပိူၼ်ႈလူႇပိူၼ်ႈတၢၼ်းဝႃႈ ၸိူင်ႉၼႆ။ ဢၼ်ၼႆႉၵေႃႈ မၼ်းပဵၼ်ၵူၼ်းႁဝ်းၼႆႉ မၼ်းလူဝ်ႇလႆႈမႆႈၸႂ်တႃႇတေႁႃလဵင်ႉတွင်ႉလဵင်ႉသူပ်းလဵင်ႉသႆႈ လူဝ်ႇလႆႈႁႃမႆႈၸႂ်တႃႇတေႁဵတ်းပၢႆးမၢၵ်ႈမီးဢဝ်လူး။ ပေႃးပဵၼ်မုၼ်ၸဝ်ႈလႄႈ ပေႃးဢဝ်မၼ်းမၼ်းဝႃႈတႄႉ ပေႃးပဵၼ်ၼၼ်ၵေႃႈ မၼ်းႁဵတ်းႁႂ်ႈၵၢၼ်ၵျၢင်ႉတိုဝ်းၵမ်တြႃးၼႆႉ ငၢႆႈလူမ်၊ ၵၢၼ်လေႃးၽ တေႃးသ မေႃးႁ မႃႇၼၵေႃႈ ယွမ်းလူင်း။ ဢၼ်ၼႆႉ ၸင်ႇဝႃႈ ၵၢၼ်ဢၼ်ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ တေလႆႈဝႃႈ မၼ်းၽဵင်ႇပဵင်းၵၼ်ၼႆႉၼႃႇ။ ၽႂ်ၵေႃႈႁဵတ်းလႆႈၵူႈၵေႃႉ၊ လိူၵ်ႈၸဝ်ႈလိူၵ်ႈၶုၼ် လိူၵ်ႈၸၼ်ႉလိူၵ်ႈၸွမ် ပေႃးၶဝ်ႈမႃးၼႂ်းသႃႇသၼႃႇၼႆႉ တေလႆႈပဵင်းၵၼ်၊ တေဢမ်ႇလႆႈဢဝ်ဢႃႇၼႃႇဝႃႈ ၵဝ်ပဵၼ်သထေး ၵဝ်ပဵၼ်ၶုၼ် ၵဝ်ပဵၼ်သိုၵ်းလူင် ဢၼ်ၼႆႉ ဢမ်ႇမီး။ ပဵၼ်လုၵ်ႈၽြႃးပဵၼ်ၸဝ်ႈမူတ်းမူတ်း၊ ပဵၼ်ၵူၼ်းၶေႃၵူၼ်းယွၼ်းမူတ်းမူတ်းဢႃႈ။ တၢၼ်ႇၼၼ်ႉၼႃႇ တႃႇတေတေႃးတိုၵ်းသႂ်ႇ ႁူဝ်ၸႂ်ၵိလေႇသႃႇ၊ တႃႇတေတေႃးတိုၵ်းသႂ်ႇ မႃႇၼၶုၼ် မႃႇၼသိုၵ်း မႃႇၼသထေး ၸိူဝ်းၼႆႉ ၸင်ႇဝႃႈ ပေႃးၶဝ်ႈမႃးၼႂ်းသႃႇသၼႃႇၼႆႉ သၢင်ႇထုၵ်ႇလိူဝ်ပိူၼ်ႈၼႆႉ။ ႁဝ်းဝႃႈ မၼ်းပဵၼ်ၸိူင်ႉၼၼ်ၵႃႈ။ ႁဝ်းဝႃႈ ၼႂ်းၵၢၼ်တႃႇတေဢွၵ်ႇပူၼ်ႉမူၼ်ႉလွတ်ႈၼၼ်ႉ မၼ်းလွတ်ႈလႅဝ်းၵူၼ်းၶေႃ၊ ၵွပ်ႈပိူဝ်ႈ ၶေႃႈသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈႁဝ်းၼႆႉ မၼ်းပဵၼ်တီႇမူဝ်ႇၶရေႇသီႇ၊ မၼ်းထၢင်ႇႁၢင်ႈ ဢမ်ႇမၵ်းမၼ်ႈ ဢမ်ႇတဵၵ်းတဵင်။ ပေႃးဢမ်ႇယုမ်ႇၼႆဢမ်ႇလႆႈ၊ ပေႃးဢမ်ႇႁဵတ်းၼႆဢမ်ႇလႆႈ၊ ဢမ်ႇၶဝ်ႈၼႆဢမ်ႇလႆႈၼႆ။ ပေႃးၶဝ်ႈၵေႃႈ တေဢမ်ႇလႆႈဢွၵ်ႇၵေႃႈဢမ်ႇမီး။ ၽြႃးပဵၼ်ၸဝ်ႈႁဝ်း မႃးၸိမ်းတူၺ်းၵွၼ်ႇလႄႈ တြႃးတီႈၶဝ်သင်ႇၶဝ်သွၼ်ၼႆႉ သင်ဝႃႈၸိူၵ်ႈၵေႃႈၵိၼ်ၼႆ၊ ပေႃးဢမ်ႇၸိူၵ်ႈၵေႃႈ ယႃႇပေၵိၼ်။ သင်ဝႃႈၸႂ်ႈၵေႃႈဢဝ်လႄႈ၊ ပေႃးဢမ်ႇၸႂ်ႈၵေႃႈ ယႃႇပေဢဝ်ၼႆ။ ၽြႃးပဵၼ်ၸဝ်ႈႁဝ်း ဢမ်ႇပင်ၶပ်ႉ ဢမ်ႇတဵၵ်းတဵင် မိူၼ်ၼင်ႇသႃႇသၼႃႇတၢင်ႇၸိူဝ်ႉတၢင်ႇလွင်ႈ တဵၵ်းတဵင်ၽႂ်ၼၼ်ႉၼႃႇ။ ပေႃးၶဝ်ႈယဝ်ႉ ဢမ်ႇလႆႈဢွၵ်ႇၵေႃႈ ဢမ်ႇလႆႈ ဢမ်ႇၸႂ်ႈဝႃႈ မႃးၸိမ်းတူၺ်းၵွၼ်ႇ။ ပေႃးသူင် ပေႃးၸိူၵ်ႈၵေႃႈၵိၼ် ၼႃႇ၊ ပေႃးၶႂ်ႈ ပေႃးၸိူၵ်ႈ ပေႃးသူင်ၵေႃႈ ပေႃးယုမ်ႇၵေႃႈဢဝ် ၼႃႇ ပဵၼ်ၼၼ်။ ၼႂ်းၵၢၼ်ဝိပသ်သၼႃႇ ဢၼ်ႁဝ်းႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼၼ်ႉ ၼႆၵေႃႈ မိူၼ်ၼၼ်ၼင်ႇၵဝ်ႇ။ ႁဝ်းမႃးဝူၼ်ႉထတ်းသၢင်တူၺ်း လွင်ႈတၢင်းသဵတ်ႈၸႃႇတြႃးၼၼ်ႉၼႆ ၵွပ်ႈပိူဝ်ႈဝႃႈ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈလိူဝ် သဵတ်ႈၸႃႇတြႃးၼႆႉ မၼ်းဢမ်ႇမီးဢႃႈ။ ၸင်ႇတေႁွင်ႉဝႃႈ သဵတ်ႈၸႃႇၼႆႉ မၢၼ်ႇမႅၼ်ႈသိုဝ်ႈၸႂ်ႈ မီးတႄႉပဵၼ်တႄႉ ၸင်ႇတေႁွင်ႉဝႃႈ သဵတ်ႈၸႃႇ။ ႁွင်ႉဝႃႈ ယၢင်ႇသဵတ်ႈၸႃႇလႃႇ တုၵ်ႉၶသဵတ်ႈၸႃႇ တုၵ်ႉၶတီႈဢၼ်မၼ်းမီးတႄႉ၊ သမုတယသဵတ်ႈၸႃႇ ႁဵတ်ႇႁၢၵ်ႈငဝ်ႈ တီႈႁဵတ်းႁႂ်ႈပဵၼ်တုၵ်ႉၶၼႆႉ မီးတႄႉ၊ ၼိရေႃးထသဵတ်ႈၸႃႇ ၽူၼ်ဢၵျူဝ်းသုၶ မၼ်းၼႆႉ မီးတႄႉ၊ မၵ်ႉၵသဵတ်ႈၸႃႇ ႁူၼ်တၢင်း သဵၼ်ႈတၢင်းတႃႇတေ ၽႃႇသပ်းတတ်းပႅတ်ႈ ႁၢၵ်ႈငဝ်ႈၵိလေႇသႃႇၼၼ်ႉ မီးတႄႉ။ ၼႂ်းဢၼ်မၢၼ်ႇမႅၼ်ႈသိုဝ်ႈၸႂ်ႈသီႇပိူင်ၼႆႉ မျၢတ်ႈလွၼ်ႉတွၼ်းၵႄႈလိူဝ်ပိူၼ်ႈ။ ၵွပ်ႈပိူဝ်ႈတြႃးသဵတ်ႈၸႃႇသီႇပိူင်ၼႆႉ ၽြႃးပဵၼ်ၸဝ်ႈၶဝ်ၵေႃႈ ႁူႉႁၼ်သၽေႃးၼႆႉ ၸင်ႇလႆႈပဵၼ်ၽြႃး ပၸ်ႉၸေႇၵၶဝ်ၸဝ်ႈလႄႈသင် ၸဝ်ႈရႁၢၼ်းတႃႇၶဝ်ၸဝ်ႈလႄႈသင် ၸိူဝ်းၼႆႉ ဢရိယႃႇၶဝ်ၸဝ်ႈလႄႈ ၵွပ်ႈပိူဝ်ႈႁူႉၸၵ်းသဵတ်ႈၸႃႇတြႃးလႄႈ ၸင်ႇလႆႈလႆႈတြႃးၼၼ်ႉၼႃႇ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈလႆႈတြႃးၼႆၵေႃႈ ႁဝ်းၵေႃႈသမ်ႉလူဝ်ႇႁူႉၸၵ်းသဵတ်ႈၸႃႇတြႃး ႁူႉၸၵ်းဢၼ်မၢၼ်ႇမႅၼ်ႈတီႈမၼ်းမီးယူႇၼၼ်ႉ ႁႂ်ႈႁဝ်းပေႃးမေႃပွႆႇၽႃႈဝၢင်းလႆႈ။ ဢၼ်လႂ်သမ်ႉပဵၼ်တုၵ်ႉၶ ဢၼ်လႂ်သမ်ႉပဵၼ်ဢၵျွင်းတုၵ်ႉၶ ဢၼ်လႂ်သမ်ႉပဵၼ်ဢၵျူဝ်းသုၶ ဢၼ်လႂ်သမ်ႉပဵၼ်ၽွၼ်း ဢၵျူဝ်းၶွင်သုၶ ၸိူဝ်းၼႆႉ တင်းပိုၵ်းတင်းမူတ်း တင်းမူတ်းတင်းသဵင်ႈၼၼ်ႉ မၼ်းမီးဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶ ဢၵျွင်းသုၶလႄႈ ဢၵျူဝ်းသုၶ ၶွင်ဝႃႈ တုသၼိမ ၼႆႉ သဵတ်ႈၸႃႇဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ လိူဝ်ပိူၼ်ႈၼႆႉၵေႃႈ ဢမ်ႇမီးဢၼ်တႅၵ်ႈမၼ်းယဝ်ႉ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းမႃးၼင်ႈလပ်းတႃယၵ်ႉတူၺ်းယူႇ မိူဝ်ႈလဵဝ်လဵဝ်ၼႆႉ ဢၼ်ႁဝ်းထုၵ်ႇလီ မိူဝ်ႈႁဝ်းဢမ်ႇပႆႇႁူႉၵေႃႈ လူဝ်ႇႁႃၵွၼ်ႇၼႃႇ တုၵ်ႉၶၼႆႉၵေႃႈ ၵွပ်ႈပိူဝ်ႈၼၼ် ပေႃးႁဝ်းဢမ်ႇႁႃၼႆၵေႃႈ မိူၼ်ၼင်ႇပႃယူႇၼႂ်းၼမ်ႉ သမ်ႉဢမ်ႇႁၼ်ၼမ်ႉဝႃႈ မိူၼ်ၼင်ႇၼူၵ်ႉယူႇၵၢင်ႁၢဝ် သမ်ႉဢမ်ႇႁၼ်ဢႃႇၵၢတ်ႇဝႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးႁဝ်းဢမ်ႇႁူႉၸၵ်းၼႆ ထမ်းမီးၵေႃႈဢမ်ႇႁၼ် ထမ်းၸႂ်ႈၵေႃႈဢမ်ႇႁူႉ ၵိၼ်ယူႇ ၵဵဝ်ႈယူႇ ၵိၼ်ယူႇ ၵဵဝ်ႈယူႇ ဢမ်ႇႁူႉဝႃႈ ဢႃႇႁႃႇရၼႆႉပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆ ဝူဝ်းၵႂၢႆးၵေႃႈ ၵဵဝ်ႈယူႇ ၵိၼ်ယူႇ မၼ်းၵေႃႈဢမ်ႇႁူႉဝႃႈပဵၼ်တုၵ်ႉၶ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇဝူဝ်းၵႂၢႆးဝႃႈ ပွင်းယဝ်ႉဝႅပ်ႈယဝ်ႉ ပွင်းယဝ်ႉဝႅပ်ႈယဝ်ႉ ဢမ်ႇႁူႉဝႃႈမၼ်းပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆၵေႃႈ မႅဝ်းၵေႃႈမီးယူႇဢၼ်ၼၼ်ႉ ပွင်းဝႅပ်ႈ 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 မီးယူႇဝႃႈ မႅဝ်းၼႆႉ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢၼ်ၶဝ်ႈယဝ်ႉဢွၵ်ႇယဝ်ႉ မၼ်းပဵၼ်တုၵ်ႉၶ ဢမ်ႇႁူႉ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆၵေႃႈ မႃၵေႃႈမီးယူႇဝႃႈ ဢၼ်ၶဝ်ႈဢွၵ်ႇၼႆႉ မၼ်းတုၵ်ႉၶၸိူင်ႉလႂ် ပေႃးမၼ်းၶဝ်ႈယဝ်ႉ ဢမ်ႇဢွၵ်ႇၵေႃႈဢမ်ႇလႆႈလူးၼၼ်ႉ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈလူး ႁၼ်ၸႂ်လူး ပေႃးႁဝ်းပဵၼ်ဝတ်းမႃး ၸဵၼ်းၸႃးတူၺ်းဢႃႈ။ ၵူႈလင်ၵေႃႈတၼ် လၢတ်ႈၵမ်းၵေႃႈ ဢမ်ႇမိူၼ်ၵဝ်ႇ ၵမ်းပဵၼ်ႁူဝ်ၶႆႈဝႃႈ ၵမ်းႁူလင်တၼ်ဝႃႈ ၵမ်းပဵၼ်ဝတ်းဝႃႈ ၸိူင်ႉၼႆၵေႃႈ ပေႃးယၢပ်ႇဢဝ်ၼႃႇ။ ယၢင်ႈယဝ်ႉပႆယဝ်ႉ ယၢင်ႈယဝ်ႉပႆယဝ်ႉ ဢမ်ႇႁူႉဝႃႈပဵၼ်တုၵ်ႉၶ ဢမ်ႇႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆၵေႃႈ မၼ်းၵေႃႈဢမ်ႇပိူင်ႈမိူၼ်ၼင်ႇဝူဝ်းၵႂၢႆး တီႈယၢင်ႈၸွမ်းႁႆႈၸွမ်းၼႃးဝႃႈ မၼ်းဢမ်ႇပိူင်ႈမိူၼ်ၼင်ႇၽၢၼ်းတီႈဢၼ်ယၢင်ႈၸွမ်းထိူၼ်ႇၸွမ်းပႃႇဝႃႈ ၶဝ်ၵေႃႈယၢင်ႈယူႇတင်းဝၼ်း ၶဝ်ဢမ်ႇႁူႉဝႃႈတုၵ်ႉၶ။ မိူၼ်ၼၼ်ၼင်ႇၵဝ်ႇ ပေႃးႁဝ်းဢမ်ႇႁူႉၸၵ်းတုၵ်ႉၶၵေႃႈ မၼ်းဢမ်ႇပိူင်ႈမိူၼ်ၼင်ႇဝူဝ်းၵႂၢႆး ဢမ်ႇပိူင်ႈမိူၼ်ၼင်ႇၵႂၢင်ၽၢၼ်းတီႈယူႇၼႂ်းထိူၼ်ႇပႃႇၼၼ်ႉဝႃႈ။ ပေႃးႁူႉၸၵ်းတုၵ်ႉၶၼႆၸိုင် ၵိၼ်ယဝ်ႉၵဵဝ်ႈယဝ်ႉ ၵိၼ်ယဝ်ႉၵဵဝ်ႈယဝ်ႉ ႁူႉဝႃႈဢႃႇႁႃႇရၼႆႉပဵၼ်တုၵ်ႉၶ တုၵ်ႉၶၼႆႉဢမ်ႇဝႃႈလႆႈပဵၼ်ဢၼတ်ႉတ။ ပွင်းယဝ်ႉဝႅပ်ႈယဝ်ႉ ဝႅပ်ႈယဝ်ႉပွင်းယဝ်ႉ ပဵၼ်တုၵ်ႉၶ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ၵိၼ်ယဝ်ႉၵဵဝ်ႈယဝ်ႉ ပဵၼ်ဢႃႇႁႃႇရတုၵ်ႉၶ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတ။ ယၢင်ႈယဝ်ႉပႆယဝ်ႉ ဢၼ်ယၢင်ႈပႆယူႇၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ႁူႉဝႃႈမၼ်းပဵၼ်ဢၼတ်ႉတ။ ၼွၼ်းယူႇၵၢင်ၶိုၼ်းၼႆႉၵေႃႈ ၽိုၼ်ႉၵႂႃႇၽိုၼ်ႉမႃးၼႆႉၵေႃႈ ပဵၼ်တုၵ်ႉၶ ႁူႉဝႃႈတုၵ်ႉၶၼႆႉပဵၼ်ဢၼတ်ႉတၼႆႉၵေႃႈ ဢၼ်ၼႆႉႁဝ်းႁူႉၸၵ်းသဵတ်ႈၸႃႇ ႁဝ်းပဵၼ်ၵူၼ်းပုတ်ႉထသႃႇသၼႃႇ ဢၼ်ၸႅတ်ႈတဝ်ႈဝႃႈၼၼ်။ ပေႃးႁဝ်းဢမ်ႇႁူႉ မိူၼ်ၸိူင်ႉၼင်ႇၼၼ်ၼၼ်ႉၼႆၵေႃႈ မၼ်းပိူင်ႈမိူၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ပေႃးဢမ်ႇႁူႉၸၵ်းတုၵ်ႉၶၵေႃႈ မိူၼ်ဝူဝ်း မိူၼ်ၵႂၢႆး မိူၼ်မႃ မိူၼ်မႅဝ်း မိူၼ်ပဵတ်း မိူၼ်ၵႆႇ။ ၵၢင်ၼႂ်ၸဝ်ႉမႃး ၸဝ်ႈမၼ်းဢဝ်မိတ်ႈထိူဝ်ၶေႃးၵႆႇတင်းတူဝ်ၼိုင်ႈ၊ ၵႆႇတင်းတူဝ်တိုၵ်ႉယူႇတၢင်းၼိူဝ် တိုၵ်ႉၶၼ်ယူႇၼၼ်ႉၼႃႇ။ ပိူၼ်ႈထိူဝ် ဝၼ်းၼိုင်ႈ ပိူၼ်ႈတေထိူဝ်ၶေႃးမၼ်း ဢမ်ႇပႆႇႁူႉ။ မိူၼ်ၼင်ႇမူ ပိူၼ်ႈလဵင်ႉယူႇ တင်းဝၼ်း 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 မၼ်းၵေႃႈပျေႃႇမူၼ်ႈပျေႃႇၵိၼ်ၼႆလႄႈ ၼွၼ်း ၼွၼ်းၵိၼ်လီလီယူႇ။ ပေႃးမၼ်းပီးမၼ်းယႂ်ႇမႃး ပိူၼ်ႈတေႁႅမ်မၼ်း မၼ်းဢမ်ႇႁူႉ။ မိူၼ်ၼၼ်ၼင်ႇၵဝ်ႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁႃယူႇၼၼ်ႉၼႆႉ ပေႃးႁဝ်းဢမ်ႇပႆႇႁူႉၸၵ်း ၼႃႇ တုၵ်ႉၶ ႁဝ်းၵေႃႈဢမ်ႇၶႂ်ႈပူၼ်ႉတုၵ်ႉၶ။ ႁဝ်းၵေႃႈဢမ်ႇႁူႉဝႃႈ ႁဝ်းၵေႃႈဢမ်ႇတေႁႃသဵၼ်ႈတၢင်းတႃႇတေပူၼ်ႉမၼ်းဝႃႈ။ ပေႃးႁဝ်းၵူဝ်မၼ်းၵေႃႈ ႁဝ်းၵေႃႈတေလႆႈထူပ်းမၼ်းတိၵ်းတိၵ်းဝႃႈ တုၵ်ႉၶၼႆႉ။ ပေႃးႁဝ်းၵူဝ်ၸဵပ်းၵေႃႈ ႁဝ်းတေလႆႈထူပ်းၸဵပ်းယူႇတိၵ်းတိၵ်းဝႃႈ။ ၵွပ်ႈပိူဝ်ႈၼၼ် ပေႃးႁဝ်းၶႂ်ႈပူၼ်ႉတုၵ်ႉၶ ၶႂ်ႈပူၼ်ႉၸဵပ်းၼႆၸိုင် တေလႆႈမႃးႁဵၼ်းႁူႉ လႆႈယူႇၸွမ်းမၼ်းႁႂ်ႈလႆႈဝႃႈ ၸင်ႇတေပူၼ်ႉမၼ်းဝႃႈၼၼ်။ ပေႃးၵူဝ်မၼ်းၼႆ ၸိုဝ်ႈၵေႃႈဢမ်ႇပူၼ်ႉဝႃႈ။ ႁဝ်းတိုၼ်းတေဢမ်ႇႁႃဝိထီးတႃႇတေဢွၵ်ႇပူၼ်ႉမၼ်းလႆႈဝႃႈ။ တိုၼ်းတေလႆႈၺႃးမၼ်းတိၵ်းတိၵ်းဝႃႈ တုၵ်ႉၶလႄႈၸဵပ်းၼႆႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးၼင်ႈယၵ်ႉတႃမိူဝ်ႈလဵဝ်ၼႆႉ ၼင်ႈလပ်းတႃၼိူဝ်ႉပိူၼ်ႈတႃၺၢၼ်ႇ ယၵ်ႉတူၺ်းယူႇမိူဝ်ႈလဵဝ် ဢၼ်ႁဝ်းထုၵ်ႇတေႁူႉ ဢွၼ်တၢင်းတီႈသုတ်းၼၼ်ႉ တီႈဢၼ်မၼ်းၸဵပ်း မၼ်းသႅပ်ႇ မၼ်းမႆႈ မၼ်းၵႅၼ်ႇၼၼ်ႉ ဢၼ်ႁဝ်းလူဝ်ႇႁႃႁၼ်ၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉၼႆႉ ပဵၼ်သင်၊ ပဵၼ်တုၵ်ႉၶသဵတ်ႈၸႃႇ။ တုၵ်ႉၶတီႈဢၼ်မၼ်းမီးတႄႉ ပေႃးႁဝ်းမႃးၼင်ႈၵမ်းလႂ်ၵေႃႈ တိုၼ်းႁၼ်ၵမ်းလဵဝ်၊ ဢမ်ႇလူဝ်ႇပႂ်ႉၶိင်ႇပႂ်ႉၶၢဝ်းပႂ်ႉယၢမ်း၊ ဢမ်ႇလူဝ်ႇၵႂႃႇႁဵၼ်းလိၵ်ႈႁဵၼ်းလၢႆး 9 ပီ 10 ပီ၊ ဢမ်ႇလူဝ်ႇၵႂႃႇၶိုၼ်ႈၸၼ်ႉၶိုၼ်ႈၸွမ်၊ ဢမ်ႇလူဝ်ႇၵႂႃႇ ဢဝ်ပရိၺ်ႇၺႃႇတီႇ ပရိၺ်ႇၺႃႇထူဝ်း ပရိၺ်ႇၺႃႇဢဵၵ်ႇ လူဝ်ႇၵႂႃႇဢဝ် BM MB တွၵ်ႇတႃႇသင်ဢႃႈ မၼ်းတိုၼ်းထူပ်းလၢႆမိူဝ်ႈလၢႆမိူဝ်ႈၼၼ်ႉ မီးၵၼ်ၵူႈၵေႃႉ။ ထဝ်ႈၵေႃႈမီး ၼုမ်ႇၵေႃႈမီး လဵၵ်ႉၵေႃႈမီး ပီးၵေႃႈမီး ယွမ်ၵေႃႈမီး လမ်ၵေႃႈမီး ၶၢဝ်ၵေႃႈမီး ဢႅၵ်ႉၵေႃႈမီး သုင်ၵေႃႈမီး ၵူၼ်းၸၢႆးၵေႃႈမီး ၽူႈယိင်းၵေႃႈမီး ဝုၼ်ၸဝ်ႈၵေႃႈမီး မႄႈၶၢဝ်ၵေႃႈမီး သဵတ်ႈၸႃႇလိူဝ်ၼႆႉၵေႃႈ မီးဢၼ်လႂ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းၼင်ႈယူႇမိူဝ်ႈလဵဝ်ၼႆႉ ပေႃးႁဝ်းဢမ်ႇႁၼ်တုၵ်ႉၶ ႁဝ်းၵေႃႈတေဢမ်ႇၵူဝ်မၼ်း ႁဝ်းၵေႃႈတေဢမ်ႇၶႂ်ႈဢွၵ်ႇပူၼ်ႉမၼ်း။ ၵွပ်ႈပိူဝ်ႈၼၼ်ၼႆႉ ႁဝ်းၸင်ႇတေလႆႈမႃးပွင်ႇဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်ႉသၼ်ႇၼႆႉ လီတႄႉ မၼ်းပဵၼ်တူဝ်တုၵ်ႉၶသဵတ်ႈၸႃႇ။ ၽွင်ႈဝႃႈ တုၵ်ႉၶၼႂ်းပရမတ်ႉဢႃႈ တုၵ်ႉၶတီႈဢၼ်ပဵၼ်ပရမတ်ႉထသဵတ်ႈၸႃႇ တုၵ်ႉၶၼႂ်းပိင်ႇၺၢတ်ႈၼႆႉ မၼ်းပဵၼ်ၵၢၼ်ၵိူတ်ႇ ၵၢၼ်ထဝ်ႈ ၵၢၼ်ပဵၼ် ၵၢၼ်တၢႆ။ ဢၼ်ၼႆႉ ႁဝ်းၵေႃႈထွမ်ႇၼႆႉ ဢမ်ႇၸၢင်ႈလၢတ်ႈမၼ်းဢႃႈ။ ဢၼ်ႁဝ်းယၢမ်ႈပဵၼ်သမႃႇသဵတ်ႈၸႃႇမၼ်းၼၼ်ႉ ႁဝ်းလႆႈၵႂႃႇလွတ်ႈၵႂႃႇႁေႃးတႄႉ ဢမ်ႇၸၢင်ႈဢၢတ်ႇၼပ်ႉၶပ်ႉမၼ်းလႆႈဢႃႈ။ ၵူၺ်းၵႃႈ ဢၼ်ႁဝ်းမႃးႁၼ်ယူႇ ထူပ်းယူႇ ၽွင်းယၢမ်းလဵဝ်ၼႆႉ မၼ်းတိုၼ်းႁၼ်လီလီ ႁၼ်ၸႅင်ႈၸႅင်ႈလႅင်းလႅင်း။ ဢၼ်ၸႅင်ႈလႅင်း ဢၼ်ႁၼ်လီ ဢၼ်မၢၼ်ႇလိူဝ်ၼႆႉၵေႃႈ ဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈမီး။ ဢၼ်မၢၼ်ႇလိူဝ်ၸဵပ်း ဢၼ်သႅပ်ႇ ဢၼ်ၵႅၼ်ႇၼၼ်ႉ ၸင်ႇလႆႈဝႃႈပဵၼ်တုၵ်ႉၶသဵတ်ႈၸႃႇ။ ဢေႃႈ ပေႉၸဵပ်း ပေႉသႅပ်ႇ ပေႉမႆႈ ပေႉၵႅၼ်ႇၼေႃႈ မၼ်းပဵၼ်သင်လႄႈ ပေႃးပဵၼ်တၢၼ်ႇၼႆႉ ယွၼ်ႉပိူဝ်ႈသင်လႄႈ မၼ်းဢမ်ႇၸႂ်ႈတူဝ်ၵဝ်ႁႃႉၼႆ။ ပေႃးမၼ်းပဵၼ်တူဝ်ၵဝ်တႄႉၼႆ ႁဵတ်းသင်မၼ်းသမ်ႉလီၸဵပ်း ႁဵတ်းသင်ၵဝ်သမ်ႉဢမ်ႇသင်ႇလႆႈလႃႇ။ ၸဵပ်းၼႆႉသမ်ႉ ဢမ်ႇႁႂ်ႈမၼ်းႁၢႆပႅတ်ႈလႃႇ၊ ဢမ်ႇႁႂ်ႈမၼ်း ပူၼ်ႉၼၼ်ႉ ဢမ်ႇႁႂ်ႈမၼ်းႁၢႆလႃႇ၊ ၶိုၼ်ႈၼႆႉ ဢမ်ႇႁႂ်ႈမၼ်းႁၢႆလႃႇ၊ မႆႈၼႆႉ ဢမ်ႇႁႂ်ႈမၼ်းႁၢႆလႃႇၼႆ။ ပေႃးမၼ်းပဵၼ်တူဝ်ၵဝ် တူဝ်ၶွင်ၵဝ်တႄႉ ဢေႃႈ တီႈတႄႉၼႆႉ မၼ်းဢမ်ႇၸႂ်ႈတူဝ်ၵဝ်လူး။ ပေႃးဢမ်ႇၸႂ်ႈတူဝ်ၵဝ် သမ်ႉပိူၼ်ႈႁွင်ႉဝႃႈသင်ၼၼ်ႉၼၼ်ႉ၊ ပိူၼ်ႈႁွင်ႉဝႃႈပဵၼ်ယုၵ်ႈ ပဵၼ်ယုၵ်ႈထၢတ်ႈ။ ဢေႃႈ ပဵၼ်ယုၵ်ႈထၢတ်ႈဝႃႈ။ တႄႉႁႃႉ ဢမ်ႇတႄႉႁႃႉ ယုၵ်ႈထၢတ်ႈဢၼ်ဝႃႈၼၼ်ႉ ယၢၵ်ႈတူၺ်းလီလီလူး။ ၵူၺ်းၵႃႈ သၽႃႇဝၶွင်ယုၵ်ႈထၢတ်ႈၼႆႉ မၼ်းဢမ်ႇၸႂ်ႈဝႃႈမီးၸဵပ်းဢၼ်ၼႆႉ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၵမ်းတူင်ႉ ၵမ်းတွတ်ႇ ၵမ်းၼဵတ်း ၵမ်းသၢၼ်ႈ။ ပေႃးႁဝ်းဢမ်ႇတူၺ်းလီလီ ဢမ်ႇႁၼ် ႁဝ်းၵေႃႈထၢင်ႇဝႃႈၸဵပ်းယူႇတိၵ်းတိၵ်းဢႃႈ။ ၵွပ်ႈပိူဝ်ႈသင် မေႃးႁမၼ်းသုမ်ႇဝႆႉ ႁဝ်းၵေႃႈဝႃႈမိူၼ်ၼင်ႇ ၸဵပ်းဢၼ်လဵဝ်တိၵ်းတိၵ်းဢႃႈ။ ပေႃးမႆႈၵေႃႈ မႆႈဢၼ်လဵဝ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈသင် ႁဝ်းႁၼ်ဢၼ်လဵဝ်ၵူၺ်းတႄႉ ၵွပ်ႈပိူဝ်ႈမေႃးႁမၼ်းသုမ်ႇဝႆႉ။ ပေႃးတူၺ်းၶဝ်ႈၵႂႃႇလီလီ တီႈဢၼ်ၸဵပ်းၼၼ်ႉၼႆၵေႃႈ မၼ်းတေတႅၵ်ႇၽႄထႅင်ႈဢႃႈ။ ၼႂ်းထၢတ်ႈလူမ်းၼႆႉ မၼ်းမီးၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မီးယူႇ 10 ဢၼ်။ ထၢတ်ႈလူမ်းၵူၺ်းၼႆႉ ၸွင်ႇဝႃႈထၢတ်ႈလူမ်းၼႆႉ ၼမ်လိူဝ်ပိူၼ်ႈဢႃႈ။ ၵမ်းၼႆႉ ထၢတ်ႈၾႆးလူး ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ် ထၢတ်ႈၾႆးမၼ်းမီးသီႇဢၼ်။ ၵမ်းၼႆႉ ထၢတ်ႈလိၼ်လူး ၼၵ်း ၶႅင် ဝဝ် ယဝ်ႉၵေႃႈ ဢူၼ်ႈ ၼႆႉမီးသီႇဢၼ်ၼင်ႇၵဝ်ႇ။ ထၢတ်ႈလိၼ်ၵေႃႈ ပေႃးၼၵ်းၼၵ်း ပေႃးတူၺ်းတူၺ်းၵေႃႈ ဝဝ်ပႅတ်ႈ ပေႃးမၼ်းလူႉ ပေႃးၶႅင်ၶႅင်ၶႅင်မႃး ပေႃးတူၺ်းၵႂႃႇတူၺ်းမႃး ၼင်ႈၵႂႃႇၼင်ႈမႃး ဢူၼ်ႈပႅတ်ႈ။ ဢၼ်ၼႆႉႁွင်ႉဝႃႈ ထၢတ်ႈလိၼ်ၼႆႉ မီးယူႇသီႇဢၼ်။ ၵမ်းၼႆႉ ထၢတ်ႈၼမ်ႉလူးၼႆႉ ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ ၸပ်းယၢႆႈ ၸိုမ်းယွတ်ႇ ပဵၼ်လူႉ မီးယူႇႁူၵ်းဢၼ်။ မိူဝ်ႈမၼ်းၸပ်းယူႇၼႂ်းတုၵ်ႉၶ မိူဝ်ႈမၼ်းပဵၼ်ယူႇတုၵ်ႉၶ မိူဝ်ႈမၼ်းတိုၵ်ႉၸိုမ်းယူႇၼႂ်းတုၵ်ႉၶ ပေႃးမၼ်းလူႉယဝ်ႉၵေႃႈ သုၶၵိူတ်ႇယဝ်ႉ၊ ပေႃးမၼ်းယၢႆႈယဝ်ႉၵေႃႈ သုၶၵိူတ်ႇယဝ်ႉ။ ၵွပ်ႈပိူဝ်ႈၼၼ် ထၢတ်ႈၼမ်ႉၼႆႉ မၼ်းပဵၼ်ၼၼ်။ ဢေႃႈ တီႈတႄႉၼႆႉ မၼ်းပဵၼ်သၽႃႇဝၶွင်ယုၵ်ႈ တီႈဢၼ်မၼ်းမီးသိုပ်ႇပဵၼ်သိုပ်ႇလူႉယူႇ၊ ဢမ်ႇမီးပဵၼ်ၶိုပ်ႈပဵၼ်သွၵ်ႇ ဢမ်ႇမီးပဵၼ်ဝႃးပဵၼ်လၵ်းၼင်ႇၵဝ်ႇ။ သၽႃႇဝၶွင်ယုၵ်ႈလူႉ ယုၵ်ႈထၢတ်ႈၼႆႉ မၼ်းသိုပ်ႇပဵၼ်သိုပ်ႇလူႉလူး။ ဢေႃႈ ဢမ်ႇၸႂ်ႈတူဝ်ၵဝ်တႄႉၼႆ၊ တူၺ်းတီႈလႂ်ၵေႃႈ ဢမ်ႇၸႂ်ႈတူဝ်ၵဝ်တႄႉၼႆ။ ၸင်ႇဝႃႈ မၼ်းပဵၼ်ဢၼတ်ႉတ တုၵ်ႉၶသဵတ်ႈၸႃႇ တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ။ မႃးတီႈတူဝ်ၵေႃႈလီ၊ မႃးတီႈဢၼ်ၸႂ်ႁပ်ႉႁူႉၼၼ်ႉၵေႃႈလီ၊ ဢၼ်ႁပ်ႉႁူႉ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈၼၼ်ႉ ဢၼ်ႁပ်ႉႁူႉၼၼ်ႉ မၼ်းပဵၼ်ၸႂ်ႁပ်ႉႁူႉ။ ၸႂ်ႁပ်ႉႁူႉဢၼ်ဝႃႈၼႆႉ မၼ်းမီးယူႇႁႃႉ၊ ၸႂ်ဢၼ်ဝႃႈၼၼ်ႉ မၼ်းမီး။ ပေႃးမၼ်းမီး မၼ်းပဵၼ်သင်လႃႇ၊ ပဵၼ်ၼၢမ်ႇထၢတ်ႈ။ ၼၢမ်ႇထၢတ်ႈသမ်ႉပဵၼ်ႁိုဝ်။ ၼၢမ်ႇထၢတ်ႈၼၼ်ႉ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၢၼ်ႈ သၼ်ႇဝႆၶူမ်းတႆႇၼႆႉ ပဵၼ်ဝႃႇယေႃးထၢတ်ႈ ထၢတ်ႈလူမ်း။ ဢၼ်မႆႈၵတ်းဢုၼ်ႇၼၢဝ်ၼၼ်ႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆး။ ဢၼ်ၼၵ်းဝဝ်ဢွၼ်ႇၶႅင်ၼၼ်ႉ ပဵၼ်ပထဝီႇထၢတ်ႈ ထၢတ်ႈလိၼ်။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ။ ဢေႃႈ ပဵၼ်သၽႃႇဝၶွင်ထၢတ်ႈလိၼ် ၼမ်ႉ လူမ်း ၾႆး။ ၸႂ်ၵႂႃႇႁပ်ႉႁူႉဝႃႈပဵၼ်ၼၼ်ၵူၺ်း။ တီႈဝႃႈမၵ်းမၼ်ႈဝႃႈပဵၼ်ၸႂ်ၵဝ်ၵေႃႈ ဢမ်ႇမီးတႄႉလူးၼႆ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်လူးၼႆ။ ၵေႃႈၼႆ ပေႃးယူႇယူႇမႃးၵေႃႈ တုၵ်ႉၶ သုၶ ပေႃႇၵိူတ်ႇၶိုၼ်ႈပဵၼ်မႃး။ ပေႃးႁႂ်ႈမၼ်းယမ်ယမ်ၼႆၵေႃႈ ဢၼ်ၸဵပ်းၼႆႉ ဢၼ်တုၵ်ႉၶၶၢၼ်ၸႂ်ၼႆႉ ႁွင်ႉဝႃႈ ဝေႇတၼႃႇထၢတ်ႈ။ ပဵၼ်ထၢတ်ႈၶွင်ဝေႇတၼႃႇ တီႈဝႃႈ ပဵၼ်ၸဵပ်းၵဝ် သႅပ်ႇၵဝ် တုၵ်ႉၶၵဝ်ၵေႃႈ ဢမ်ႇၸႂ်ႈ။ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈဢမ်ႇၸဵပ်းၼင်ႇၵဝ်ႇ။ မၢင်ပွၵ်ႈမွင်းၸဵပ်းမႃးၵေႃႈ ၼၢၼ်းမႃး၊ မၢင်ပွၵ်ႈမႃးၼင်ႈၵေႃႈ ဢမ်ႇၸဵပ်းၵေႃႈမီး၊ မၢင်ပွၵ်ႈမႃးၼင်ႈၵမ်းလဵဝ်ၵေႃႈ ၸဵပ်းၵမ်းလဵဝ်ၵေႃႈမီး၊ မၢင်ပွၵ်ႈပေႃးမႃးၼင်ႈယဝ်ႉၼႆ ၸဵပ်းၵေႃႈလူႇလူႇ ဢမ်ႇၸဵပ်းၵေႃႈလူႇလူႇ။ ဢၼ်ၼႆႉမၼ်းပေႃးလႅၵ်ႈလၢႆႈယဝ်ႉ။ ပေႃးမၼ်းပဵၼ်တႄႉ မီးတႄႉၼႆၸိုင် ဢၼ်ဝေႇတၼႃႇၼၼ်ႉ ႁႂ်ႈမၼ်းပေႃးဢုပ်ႉပိူင်ႇလႆႈ၊ ယႃႇပေႁႂ်ႈမၼ်းၵူၼ်ႉၶိုၼ်ႈမွႆးၵႅၼ်ႇ ႁႂ်ႈမၼ်းပျေႃႇမူၼ်ႈသိူဝ်းသႃႇဢၼ်လဵဝ်ၵူၺ်း ပဵၼ်လႆႈ။ ယွၼ်ႉဝႃႈပဵၼ်လႆႈၼႆၵေႃႈ ၸဵပ်းၸဵပ်းၼၼ်ႉၵေႃႈ ဢမ်ႇၸႂ်ႈၵဝ်လူးၼႆ ဢၼတ်ႉတ။ ဢၼ်ႁဝ်းဝႃႈႁၼ်ယူႇ ႁူႉယူႇ မီးယူႇၸိူဝ်းၼႆႉ ပဵၼ်တုၵ်ႉၶသဵတ်ႈၸႃႇ။ တူဝ်သမုတယသဵတ်ႈၸႃႇၼႆႉၵေႃႈ ပိူဝ်ႈႁဝ်းမီးလွင်ႈတၢင်းမၵ်းမၼ်ႈ ယိုတ်းယပ်းၵပ်းပၼ်ဝႆႉဝႃႈ ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ၼႆႉတူဝ်သမုတယသဵတ်ႈၸႃႇ။ ၵွပ်ႈပိူဝ်ႈတုၵ်ႉၶသဵတ်ႈၸႃႇၼႆႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိမ်းယွတ်ႇ ပဵၼ်လူႉ။ သမုတယသဵတ်ႈၸႃႇၼႆႉ သမ်ႉၵႂႃႇဢဝ်လွင်ႈတၢင်းဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆ ၸိမ်းယွတ်ႇ ပဵၼ်လူႉၼႆႉ ဢဝ်မႃးပဵၼ်ၶွင်ၵဝ်၊ မႃးတီႈတူဝ် ဢဝ်မႃးပဵၼ်တူဝ်ၵဝ်၊ မႃးတီႈၸႂ် ဢဝ်မႃးပဵၼ်ၸႂ်ၵဝ်၊ မႃးတီႈၸဵပ်း သမ်ႉဢဝ်မႃးပဵၼ်ၸဵပ်းၵဝ်။ ဢေႃႈ ၵွပ်ႈပိူဝ်ႈဢၼ်ၼႆႉပဵၼ်ဢၵျွင်းမၼ်း ႁူႉၸၵ်းႁဵတ်ႇႁၢင်ႈဢၵျွင်းမၼ်းလီ တူဝ်သမုတယသဵတ်ႈၸႃႇ။ ပေႃးႁူႉၸၵ်းဢၵျွင်းမၼ်းလီယဝ်ႉၼႆၵေႃႈ မၵ်ႉၵသဵတ်ႈၸႃႇၼႆႉ လူဝ်ႇႁဵတ်းၵၢၼ်ၼႃႇ။ ၵူၺ်းၵႃႈ မိူဝ်ႈဢၼ်မၵ်ႉၵသဵတ်ႈၸႃႇ ဢမ်ႇပႆႇႁဵတ်းၵၢၼ်တႄႉ ၼိရေႃးထသဵတ်ႈၸႃႇ လွင်ႈတၢင်းယုမ်ႇဝႃႈ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ မၼ်းမီးသေတႃႉၼႆၵေႃႈ တီႈဢၼ်မၼ်းဢမ်ႇမီးၼႆႉ မၼ်းတိုၼ်းမီး။ သင်ဝႃႈမၼ်းပဵၼ်လူႉ ဢမ်ႇမၼ်ႈၵိုမ်းသေတႃႉၼႆၵေႃႈ တီႈဢၼ်ဢမ်ႇမၼ်ႈ တီႈမၼ်ႈၵိုမ်းၼႆႉ တိုၼ်းမီး။ သင်ဝႃႈမၼ်းမီးတုၵ်ႉၶၼႆတႄႉၵေႃႈ သုၶဢၼ်ဝႃႈၼႆႉ တိုၼ်းမီး။ သင်ဝႃႈမၼ်းမီးဢၼတ်ႉတၼႆတႄႉၵေႃႈ ဢမတဢၼ်ဝႃႈၼႆႉ မၼ်းတိုၼ်းမီး။ ဢၼ်ၼႆႉ ယုမ်ႇယမ်ၸိူင်ႉၼႆၼႆႉ ႁွင်ႉဝႃႈသင်ၼႆ ႁွင်ႉဝႃႈ ၼိရေႃးထသဵတ်ႈၸႃႇ။ ယုမ်ႇယမ်ဝႃႈ ၽူၼ်ဢၵျူဝ်းသုၶၼႆႉမီး။ ပေႃးမၼ်းမီးတုၵ်ႉၶၵေႃႈ သုၶၼႆႉတိုၼ်းမီး။ ပေႃးမီးတုၵ်ႉၶသဵတ်ႈၸႃႇၼၼ်ႉၼႆၵေႃႈ ၼိရေႃးထသဵတ်ႈၸႃႇ ဢၼ်ႁွင်ႉဝႃႈ ၽူၼ်ဢၵျူဝ်းသုၶၼႆႉတိုၼ်းမီး။ ပေႃးမီးၽူၼ်တုၵ်ႉၶၵေႃႈ ၽူၼ်ဢၵျူဝ်းတုၵ်ႉၶၼႆႉတိုၼ်းမီး။ တေလႆႈႁႃႁဵတ်ႇ ဢဝ်ႁဵတ်ႇ ဢၵျွင်းသုၶ ႁွင်ႉဝႃႈ မၵ်ႉၵသဵတ်ႈၸႃႇၼၼ်ႉ ႁဵတ်းၵၢၼ်။ ဢဝ်သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ၵေႃႉႁဵတ်းၵၢၼ်။ ႁဵတ်းၵၢၼ်တႃႇတေၵွၵ်းပႅတ်ႈ လွင်ႈတၢင်းတိတ်ႉထိ လွင်ႈတၢင်းႁၼ်ၽိတ်း ဝူၼ်ႉၽိတ်း။ ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ်။ ထမ်းမီးဢမ်ႇႁၼ် ထမ်းၸႂ်ဢမ်ႇႁူႉ။ ထမ်းမီးဢမ်ႇႁၼ် ႁၼ်ဝႃႈမီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း။ ထမ်းၸႂ်ဢမ်ႇႁူႉ ႁူႉၸိုဝ်ႈ ႁူႉဝႃႈ ၶႂ်ႈၽိုၼ်ႉ ၶႂ်ႈၼိုင် ၶႂ်ႈတူင်ႉ ၶႂ်ႈၶၢႆႉ ၶႂ်ႈယၢႆႈ ၶႂ်ႈပိုတ်ႇတႃ မိုၼ်းတႃ ၶႂ်ႈမွင်းၶိင်ႇ မွင်းၶၢဝ်း မွင်းယၢမ်း။ ၵမ်းၼႆႉ ႁဝ်းတေလႆႈၽိုၵ်း ထမ်းမီးၵေႃႈႁၼ် ထမ်းၸႂ်ၵေႃႈႁူႉ။ ထမ်းမီးႁၼ် ႁၼ်သင် ႁၼ်ဝႃႈ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း။ ထမ်းၸႂ်ႁူႉဝႃႈ မၼ်းပဵၼ်ဢၼတ်ႉတ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ တၢင်းႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈ ႁွင်ႉဝႃႈပဵၼ်မၵ်ႉၵသဵတ်ႈၸႃႇ။ တေႃႇတိုၵ်းသႂ်ႇလွင်ႈတၢင်းႁၼ်ၽိတ်း ဢၼ်ႁွင်ႉဝႃႈ သမုတယသဵတ်ႈၸႃႇ။ သမုတယသဵတ်ႈၸႃႇဝႃႈ မီးတုၵ်ႉၶ မီးၸဵပ်းၼႆႉ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇမႆႈ ၵတ်းဢွၼ်ႇၶႅင် ၸူႉတုမ် ၸပ်းယၢႆႈ ၸိမ်းယွတ်ႇ ပဵၼ်လူႉ မီးပိူၼ်ႈ မီးၶဝ် မီးႁဝ်း မီးၵဝ်။ ၸိူဝ်းၼႆႉပဵၼ်တူဝ်သမုတယသဵတ်ႈၸႃႇ သဵင်ႈသဵင်ႈ။ တူဝ်မၵ်ႉၵသဵတ်ႈၸႃႇ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼၼ်ႉ ထမ်းမီးႁၼ် ထမ်းၸႂ်ႁူႉ ႁၼ်ဝႃႈ ဢမ်ႇမီးႁူဝ် မီးၶႃ ဢမ်ႇမီးမိုဝ်း မီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇမီးပိူၼ်ႈ မီးၶဝ် ဢမ်ႇမီးႁဝ်း မီးၵဝ် ဢမ်ႇမီးၵဝ်ၼႆႉ မၼ်းပဵၼ်ဢၼတ်ႉတ။ ၼႆႉ ပေႃးႁဵတ်းၸိူင်ႉၼႆတိၵ်းတိၵ်းယဝ်ႉၼႆၵေႃႈ ဢၼ်တီႈဝႃႈမႃးတင်းသဵင်ႈၼႆႉ ဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼႆႉ ပဵၼ်တုၵ်ႉၶသဵတ်ႈၸႃႇ။ ဢဝ်တီႈဢဝ်လွင်ႈတၢင်းၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ မႃးပဵၼ်ၶွင်မၼ်းၼႆႉ ႁွင်ႉဝႃႈ သမုတယသဵတ်ႈၸႃႇ။ တီႈဢၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ တီႈဢၼ်ဢမ်ႇမီး တီႈၸဵပ်း တီႈသုတ်းၵႂႃႇ တီႈတုၵ်ႉၶၼၼ်ႉသုတ်းၵႂႃႇ တီႈဢတ်ႉတၼၼ်ႉတူၵ်းၵႂႃႇၼႆႉ ပဵၼ်သင်၊ ပဵၼ်ၼိရေႃးထသဵတ်ႈၸႃႇ။ ပုၼ်ႈတႃႇ တႃႇတေႁဵတ်းႁႂ်ႈ ဢတ်ႉတမႃႇၼ ၵိလေႇသႃႇၼၼ်ႉတူၵ်းၵႂႃႇ တႃႇတေႁဵတ်းႁႂ်ႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇၼၼ်ႉ ႁၢႆၵႂႃႇၼႆႉ သုတ်းၵႂႃႇၼႆႉ တေလႆႈဢဝ်ဢၼ်လႂ်ႁဵတ်း၊ တေလႆႈဢဝ်မၵ်ႉၵသဵတ်ႈၸႃႇ။ မၵ်ႉၵသဵတ်ႈၸႃႇၼၼ်ႉ ပဵၼ်သင်ၼႆ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁေႃးလွင်ႈသဵတ်ႈၸႃႇတြႃးသီႇပိူင် တီႈဢၼ်မၼ်းယူႇၼႂ်းတူဝ်ၼႂ်းၸႂ်ႁဝ်းဝႃႈ ၵူႈၵေႃႉ မၼ်းၵေႃႈဢမ်ႇၸႂ်ႈယူႇၵႆတီႈလႂ် ယူႇတီႈၼႂ်းတူဝ်ၼႂ်းၸႂ်ႁဝ်းၼႆႉဢႃႈ။ တွင်းဝႃႈ ႁႂ်ႈမၼ်းပေႃးႁၼ် ႁႃယဝ်ႉၵေႃႈ ႁၼ်ယဝ်ႉၼႆၵေႃႈ ႁႂ်ႈယွမ်းႁပ်ႉ၊ ႁၼ်ယူႇ ႁူႉယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်းပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းၼႃႇ ယႃႇပေဝႃႈထိူင်းၼႃႇ။ တီႈဢၼ်ႁဝ်းႁၼ်လႄႈသင် တီႈဢၼ်ႁဝ်းဝူၼ်ႉလႄႈသင် တီႈဢၼ်ႁဝ်းဝူၼ်ႉလႄႈသင် တီႈဢၼ်ႁဝ်းႁၼ်လႄႈသင် ႁႂ်ႈပေႃးၽဵင်ႇပဵင်းၵၼ်ၵႂႃႇ။ မၢင်ပွၵ်ႈႁၼ်ယူႇဢမ်ႇဝူၼ်ႉ သမ်ႉပဵၼ်သမႃႇထိပႅတ်ႈ၊ ဝူၼ်ႉယူႇဢမ်ႇႁၼ် သမ်ႉပဵၼ်သတိပႅတ်ႈ။ တိုၼ်းႁၼ်လႄႈတိုၼ်းဝူၼ်ႉ တိုၼ်းဝူၼ်ႉလႄႈတိုၼ်းႁၼ်ၼႆႉ ပဵၼ်ပိင်ႇၺႃႇ။ ၼႆႉ ၸင်ႇဝႃႈ ၵၢၼ်ၼႆႉပဵၼ်ၵၢၼ်ပိင်ႇၺႃႇ။ ဢၼ်ႁၼ်ၵေႃႈလူဝ်ႇလႆႈဝူၼ်ႉ ဢၼ်ဝူၼ်ႉၵေႃႈတေလႆႈႁၼ်။ ဢမ်ႇၸႂ်ႈဝႃႈ ႁၼ်လၢႆလၢႆၵႂႃႇၸိူင်ႉၼၼ် ဝူၼ်ႉယူႇၵႂႃႇလၢႆလၢႆၸိူင်ႉၼၼ် သမ်ႉဢမ်ႇႁၼ်တႄႉ သမ်ႉဢမ်ႇဝူၼ်ႉတႄႉ ဢမ်ႇလႆႈၼႆႉ။ တိုၼ်းႁၼ်လႄႈတိုၼ်းဝူၼ်ႉၼႆႉ ႁႂ်ႈမၼ်းငၢမ်ႇၵၼ် ႁႂ်ႈၵႂႃႇၸွမ်းၵၼ်လႆႈ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။